ၵေႃႈ ၸႃႉ ၸမယ ထိုင်မႃး သႃႇသၼႃႇ ၽြႃးၵေႃးတမ ၽြႃးပဵၼ်ၸဝ်ႈ ၸႃႉ တေႃႇလႆႈ 2500 ပၢႆမႃး ၼႃႈတွင်း 30 ပၢႆၽႃႇ သင်ႇဝႃႇသၵရဵတ်ႈ တီႈမိူင်း မိူဝ်ႈႁိုင် ၸိုင်ၶိုၼ်ႈလႆႈမႃး ယဝ်ႉ 1354 ၶူဝ်း ဢုတုဝုတ်ႉသၼ်ႇ ဢုတုႁေမၼ်ႇတ ၸမယ ၼႃႈတွင်း လိူၼ် 12 လႅင်းလူင်းလႆႈ ၼႃႈတၢင်း 8 ၶမ်ႈ မိူဝ်ႈၼႆႉ ယင်းမီးသေ ထေႃးၸေႃးသေၼႃႇ သွင်ၵၼ ၼႂ်းၼွၵ်ႈ တီႈမျွၵ်ႈပရိယတ်ႉတိ သႃႇသၼႃႇ မုၼ်သႅင်ၶမ်းလႅင် ၽြႃးပဵၼ်ၸဝ်ႈ ၽၢႆႇပႃႈၼႂ်း ယင်းမီး သြႃႇၸဝ်ႈဢူးဝိၼိယ သီႇဢမ်ႇၵႃးၵိုၵ်းပႃး ဢူးသြႃႇၸဝ်ႈဢူးသၢႆဝၼ်း သီႇဢမ်ႇၵႃးၵိုၵ်းပႃး ၵူႈတူၼ်ၵူႈပႃး လႄႈ မဝ်ႇၵႃးတင်းလူင်တင်းလၢႆ တိၼ်သမၼေႇ သီႇဢမ်ႇၵႃး ၽၢႆႇပႃႈၼွၵ်ႈ ယင်းဢဝ်တင်ႈဢဝ်တဵမ် ၵူႈၵေႃႉၵူႈၵူၼ်းလႄႈ ၵႃႈပဵၼ် ထဝ်ႈၵႄႇဝၢၼ်ႈၼႃး ၽႃႈတၢင်းတင်းလူင်တင်းလၢႆ ထဝ်ႈၵႄႇဝၢၼ်ႈ ထဝ်ႈၵႄႇၼႃး လႄႈ ဢမ်ႇၵႃးၵိုၵ်းပႃး သၵ်ႉၵီႇမီး ၽႃႈတဵမ်ၼုမ်ႇတဵမ်ထဝ်ႈ ၸဝ်ႈၶႃႈတင်းလူင်တင်းလၢႆ ၵူႈၵေႃႉၵူႈၵူၼ်း ႁူဝ်ၼႃႈႁူဝ်ၼႃႈ ၵမ်ႇမၵၢၼ်ႇ ဢႃႇၸၢၼ်ႇ ၵေႃးပၵ ပေႃႈဢီႈပေႃႈဢၢႆႈ မႄႈလၢင်းၼၢင်းမၢႆႈ တင်းလူင်တင်းလၢႆ ၼႂ်းဝၢၼ်ႈလူင်ႁူၺ်ႈၶုၼ် တင်းလူင်တင်းလၢႆ ႁူဝ်ဝၢၼ်ႈတေႃႇႁၢင် ၵၢင်ဝၢၼ်ႈတေႃႇႁိမ်း တင်းလူင်တင်းမူတ်းတင်းသဵင်ႈသေလႄႈ ယၢမ်းလဵဝ်ၼႆႉ ဢၼ်လႆႈမႃးၸေႇတၼႃႇ သတ်ႉထႃႇ တြႃး ၽိူၵ်ႇၸိုၼ်ႈၶၢဝ်သႂ် ၶတ်းၸႂ်ၵျူဝ်းၸႃး လႆႈမႃးဢွၼ်ၵၼ် ႁဵတ်းလႆႈမႃး ထမ်ႇမသဝၼ တြႃးတေႃႇၽြႃးပဵၼ်ၸဝ်ႈ ၼႂ်းၵၢင်တွင်း ၼႂ်းၵၢင်ၵျွင်းႁွင်ႈဝတ်ႉလႄႈ ဢၼ်ပဵၼ်သီႇထေႃးၸေႃးၸေႇၼႃႇ သတ်ႉထႃႇ တင်းလူင်တင်းလၢႆ သတ်ႉထႃးၶဝ် ၵူႈၵေႃႉၵူႈၵူၼ်း ဢၼ်လႆႈမႃးၵရူဝ်းပႃးထၢၵ်ႇ လႆႈပဵၼ်ၶၢမ်ႇၵိၼ်ယွင်ႈလွင်ႈ တီႈဝႃႈ သတ်ႉထႃး ၶတ်းၸႂ်ၵျူဝ်းၸႃး ၽွမ်ႉပဵၼ်ဢၼ်ၼိုင်ႈ သိုင်ႇၵၼ်ပဵၼ်ဢၼ်လဵဝ် လႆႈမႃးၵျူဝ်းယဵဝ်ႈ ပဵၼ်ဢၼ်ထမ်ႇမတႃႇၼ ထမ်ႇမသဝၼ တြႃးတေႃႇၽြႃးပဵၼ်ၸဝ်ႈ မိူဝ်ႈၼႆႉဝၼ်းၼႆႉ ၼင်ႇၵႃႈလႆႈမႃးထွမ်ႇမႃးယိၼ်းၾင်း ၼမ်ႉထမ်း ၼမ်ႉထမ်း ၵႂၢမ်းသွၼ်ၶမ်းလႅင် ထႅင်ႈလႃႈ သႅင်လႃႈ ၽြႃးပဵၼ်ၸဝ်ႈၼႆႉ ဢၵျူဝ်းမၼ်း ၼႃႈဝုၼ်ႇပုၼ်ႈၽွၼ်း တၢင်းလီ တင်ႈဢဝ်ပီၼႆႉ လိူၼ်ၼႆႉ ဝၼ်းၼႆႉ ၶဝ်ႈဝၼ်းတႃႇမိူဝ်းၼႃႈၼၼ်ႉ ၶဝ်လႆႈၸွမ်းမႃး ၸွမ်းထွင်ႈ မျွၵ်ႉပၼ်ၶႄပၼ်ၽေး ၶႄပၼ်လၢၼ်ႇ ၶႄပၼ်ယၢၼ်ႇသူႇၽီ ယၢၼ်ႇသူႇၵူၼ်း ယၢၼ်ႇသူႇတင်းလူင်တင်းလၢႆ ယၢၼ်ႇသူႇတႃႇၽီၶၢႆၵူၼ်းဝႃႈ ယၢၼ်ႇသူႇပႃႈၼႃႈ ယၢၼ်ႇသူႇပႃႈလင် ၵႃႈပဵၼ်သပ်ႉပသတ်ႉတရူႇတင်းလူင်တင်းလၢႆ ၵႃႈပဵၼ်ၽေးၽီၶၢႆၵူၼ်းပွင် ၵႃႈပဵၼ်ၽေးၸၵႃႇၽေးၶဵၼ် ၸၵႃႇၶဵၼ် ၶဵၼ်ႁၢႆပၢႆႈပျွၵ်ႈ မိုၼ်ႇၸူႈႁႅၼ်သႅၼ်ၽွင် ယူႇၸၼႃႇ ၵႃႈပဵၼ်ယၢၼ်ႇသူႇႁႃႈပႃႈ ဝိပတိတြႃး သီႇၸွင်ႈလွင်ႈလီ သိပ်းၸိူဝ်ႉ ၶေႃးၵျႃႇမ 32 ဢၼႃႇ 96 ၽေး 25 ၽေးပႃႈၼႃႈ ၽေးပႃႈလင် ၽေးၵၢင် ၽေးဢႃႉ ၽေးၵႃႉ ဢမ်ႇတေႃႇၵေႃႇ ဢမ်ႇမၢၼ်သၢင်ႈ တၼ်းယၢၼ် ဢမ်ႇၶိုၼ်ႈ ဢမ်ႇသိုၼ်ႈ ဢမ်ႇသႃႇ ၽေးဢၼႃႇတႃႇ သဵင်ႈတင်းသဵင်ႈတင်းလၢႆ ၽေးၽီၶၢႆၵူၼ်းပွင် ၽေးတွင်ႉၸဵပ်းတွင်ႉၶႅၼ်း ႁူဝ်ၶႆႈမႆႈၵတ်းဝတ်းၼၢဝ် ၵႃႈပဵၼ်ၽေးၵၢင်ႁၢဝ်ၼိူဝ်လိၼ် ၽေးဢမ်ႇမီးသိၼ်မီးထမ်း ၽေးဢမ်ႇမီးၶမ်းမီးငိုၼ်း ၽေးၶဝ်တင်းလူင်တင်းလၢႆ ၵႃႈပဵၼ်ၽေးႁၢႆႉၽေးၵႅမ် ၽေးမၢၵ်ႇမိုတ်ႈၸိုၼ်းယၢမ်း ၵွင်ႈမျွၵ်ႉမေႃႇထႃႇ မၢၵ်ႇမုမ်းမၢၵ်ႇပွမ်း မဵဝ်းဢမ်ႇၸွမ်းတြႃးတင်းလူင်တင်းလၢႆ မဵဝ်းဢမ်ႇၸၢင်ႈလိၵ်ႈၸၢင်ႈႁဵၼ်းသေ ၵႃႈပဵၼ်ၽေးပိူၼ်ႈၼႄးပိူၼ်ႈဝႃႈ ၽေးပိူၼ်ႈတူႈပိူၼ်ႈၼၢမ်ႇ ပိူၼ်ႈၸၢမ်ႇလိၵ်ႈၸၢင်ႈႁဵၼ်းသေ ပိူၼ်ႈဝႃႈပိူၼ်ႈပွင် ၵႃႈပဵၼ်ၽေးၼႂ်းတူဝ်ၼႂ်းၸႂ် ၽေးဢၼ်လႂ်သေ မႃးဝႃႈႁႂ်ႈလႆႈဝိၼၢတ်ႈၵၢတ်ႈၵၢင် မိုၼ်ႇၸူႈႁႅၼ်သႅၼ်ၽွမ် ယူႇၸၼႃႇ ယၢၼ်ႇဝၢၼ်ႈၼႃႈ ဢိူင်ႇယွင်ႈ ယၢၼ်ႇႁဵတ်းၵၢၼ်ၵျွင်းၽွင်သႅင် ဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈ ၵႃႈပဵၼ်ၶဵၼ်ၸၵႃႉၶဵၼ် ၶဵၼ်ႁၢႆပၢႆႈပျွၵ်ႈ မိုၼ်ႇၸူႈႁႅၼ်သႅၼ်ၽွမ် ယူႇၸၼႃႇ ၵႃႈပဵၼ်ၽေးယူႇတႂ်ႈတႅပ်း ၽေးမႅပ်ႇတႂ်ႈတွင် ၽေးယူႇၼႂ်းၼွင် ၽေးယူႇၼႂ်းၼမ်ႉ ၽေးယူႇၼႂ်းႁူၺ်ႈ ၽေးယူႇၼိူဝ်လွႆ ၽေးယူႇၸွမ်းပၢင်ႇ ၽေးပိူၼ်ႈၸၢင်ႈထၢင်ႇၼွႆႉထိုမ်လူင် ၽေးဢမ်ႇႁူင်ၽေးဢမ်ႇႁၢင်ႈ ၽေးၵႂႃႇတႃႈပႆတၢင်းၶေး ၽေးပိူၼ်ႈဝႃႈ ၽေးၵႂႃႇၵႃႉၵႆပႆ ၽေးၵႂႃႇၵႃႉတဵမ်ၵႆ ၽေးၵႂႃႇပႆလႄႈ ၽေးၵႂႃႇၽေးမႃး ၽေးၵႃးၽေးလွတ်ႈ ၽေးၽီပွၵ်ႈၵူၼ်းထုၵ်ႇ ၸိူဝ်းၼၼ်ႉၼႃႇ လွတ်ႈသၢင်းၵႂၢင်းသေ မိုၼ်ႇၸူႈႁႅၼ်သႅၼ်ၽွမ် ယူႇၸၼႃႇ ၵႃႈပဵၼ်ဢမင်ႇၵလႃႇတြႃး မဵဝ်းဢမ်ႇၸိူဝ်းၵမ်လူၼ်ၼၼ်ႉ ယႃႇပေလႆႈထူပ်း ယႃႇပေလႆႈၺႃး ၵႃႈပဵၼ်ဢမင်ႇၵလႃႇတြႃး တင်းလူင်တင်းလၢႆ ၵႃႈပဵၼ်ၸူႇမိၵ်ႈၸူႇၼွမ်း ၸူႇၵွမ်းၸူႇငုၵ်ႉ ၸူႇႁၵ်ႉၸူႇၸိူဝ်း တင်းလူင်တင်းလၢႆ ၸိူဝ်းၼၼ်ႉၵေႃႈ ၵႃႈပဵၼ်ၸတႃႇပိၼ်ႈ ၸတႃႇလူင်း ၸိူဝ်းၼၼ်ႉၵေႃႈ ႁႂ်ႈလႆႈဝိၼၢတ်ႈၵၢတ်ႈၵၢင် မိုၼ်ႇၸူႈႁႅၼ်သႅၼ်ၽွမ် ယူႇၸၼႃႇ ၵႃႈပဵၼ်သပ်ႉပသတ်ႉတရူႇ ဝိၼႃႇသၼ်ႇတု သပ်ႉပဢုတ်ႉတဝႃႇ ဝိၼႃႇသၼ်ႇတု သပ်ႉပရေႃးၵ ဝိၼႃႇသၼ်ႇတု ႁူႉသမ်ႉယႃႉပေႉပႅၵ်ႇၼႅင်ႇမူတ်းသေလႄႈ ၼႆၵေႃႈ ဝၼ်းတႃႇမိူဝ်းၼႃႈ ၵႃႈပဵၼ်ၶဵၼ်ၸၵႃႉၶဵၼ် ႁႂ်ႈလႆႈသေၼႆ ၶၼ်ၶၼ်ၽႂ်းၽႂ်း တေလႆႈမီးၼႂ်းဝၢၼ်ႈၼႃးဢိူင်ႇယွင်ႈ တေလႆႈမီးၼႂ်းၵၢၼ်ၼႂ်းၵျွင်း ၵႃႈပဵၼ်မဵဝ်းဢမ်ႇသူႇတေႃႇၵွင်းၼၼ်ႉ ယႃႇပေလႆႈထူပ်း ယႃႇပေလႆႈၺႃး ၵႃႈပဵၼ်ဢမင်ႇၵလႃႇတြႃးၼၼ်ႉ ႁႂ်ႈလႆႈၵႂႃႇယၢၼ်ဝၢၼ်ႈၼႃးဢိူင်ႇယွင်ႈ တင်းလူင်တင်းလၢႆသေလႄႈ တေမီးတဵမ်ၸႃး ၼႆၵေႃႈ ဝၼ်းတႃႇမိူဝ်းၼႃႈ လွတ်ႈသၢင်းၵၢင်သေ ၵႃႈပဵၼ်ၶေႃႈၼၢမ်တမ်တႆႇ ၶေႃႈၶႆႇၶေႃႈၼၢမ် ၶေႃႈၵၢင်သိုဝ်ႈ ၶေႃႈသဵၼ်ႈ ၶေႃႈၼၢမ် ၶေႃႈၶၢဝ်ၽႃႉလဵၵ်းလႃႇၽႃႉမိတ်ႈ ၵႃႈပဵၼ်ၶေႃႈပိူၼ်ႈၼိပ်ႉၸႃႇၺိၼ်းသေ ပိူၼ်ႈၼႄးပိူၼ်ႈဝႃႈ ၽေးၵႂႃႇတႃႈပႆတၢင်း ၵႃႈပဵၼ်ၽေးတင်းလူင်တင်းလၢႆၼၼ်ႉ ၵႃႈပဵၼ်သပ်ႉပၽယႃး ဝိၼႃႇသၼ်ႇတု သပ်ႉပရေႃးၵ ဝိၼႃႇသၼ်ႇတု သပ်ႉပဢုတ်ႉတဝႃႇ ဝိၼႃႇသၼ်ႇတု ႁူႉသမ်ႉယႃႉပေႉပႅင်ႇၼႅင်ႇမူတ်းသေလႄႈ ၼႆၵေႃႈ ဝၼ်းတႃႇမိူဝ်းၼႃႈ ၼင်ႇၵႃႈသေ ထေႃးၸေႃးၸေႇၼႃႇ သီႇဢတ်ႉတၵႃႇ သွင်ၵႃႈၼၼ်ႉၼႃႇ ၼွၵ်ႈၸီႇဝိတ်ႉ ပရိယတ်ႉတိ သႃႇသၼႃႇ ပတိပတ်ႉတိ သႃႇသၼႃႇ ပတိဝေႇထ သႃႇသၼႃႇ ၽြႃးပဵၼ်ၸဝ်ႈ လိူဝ်သေၼႆႉ မဝ်ႇၵႃးၶမ်ၼႆႉလႄႈ မႆႈထမ်ႇမတႃႇၼ ထမ်ႇမသဝၼ တြႃးတေႃႇၽြႃးပဵၼ်ၸဝ်ႈ ၵၢၼ်ၵုင်ႇလူင် လွင်ႈလႆႈပိုင်ႈတေႃႇ ဢဝ်ၸႂ်သုၶ ၶျၢမ်းသႃႇ ၵႃႈၼႃႈဝၼ်းလိုၼ်း တေမၼ်းၵၢၼ်ၵျွင်းၽွင်သႅင် သဵင်ဝႃႈ ဝၼ်းၼႃႈဢိူင်ႇယွင်ႈလႄႈ သူးတွင်းပျေႃႇပျေႃႇႁႅင်း ၵေႃႈတေႃႇၵေႃႈႁၢင်ႈၵေႃႈမၢၼ်ႇ ယူႇလီၵိၼ်ဝၢၼ် တဵမ်ယိင်းတဵမ်ၸၢႆး တဵမ်ၼၢႆး တဵမ်ပူႇတဵမ်လုၵ်ႈတဵမ်လၢၼ် တဵမ်ႁူဝ်ၼႃႈၵမ်ႇမၵၢၼ်ႇ ဢႃႇသၼ်ႇ ၵေႃႈပႃးၵႃႈ ပူႇၶပူႇၵေႇ တင်းလူင်တင်းလၢႆ တေမၼ်းၽူႈဢုပ်ႉဝၢၼ်ႈဢုပ်ႉၼႃး ဢုပ်ႉဢိူင်ႇဢုပ်ႉယွင်ႈ တင်းသဵင်ႈလၢႆ သဵင်ႈၵႃႈၵိုၵ်းပႃး ဢုပ်ႉၵၢၼ်ႇဢုပ်ႉယွင်ႈ တင်းလူင်တင်းလၢႆၼႆႉၵေႃႈ ဢၼ်တႃႇမႃးၼႃႈ ဢသၢၵ်ႈႁႂ်ႈယၢဝ်းယိုၼ်း ဝၼ်းၶိုၼ်းယွပ်ႇပျေႃႇသိူဝ်းမူၼ်ႈ ႁဵတ်းၵေႃႈတေႃႇၵေႃႈႁၢင်ႈၵေႃႈမၢၼ်ႇ ထၢင်ႇဢတၢင်းယၢၼ်ၶိုၼ်ႈ ၸိုဝ်ႈၼင်ႇလၢဝ်ၶၢဝ် ၼင်ႇလိူၼ်မိူဝ်ႈၼင်ႇသၢႆဝၼ်း ဢလူဝ်ႇၽႂ်ဢလူဝ်ႇမၼ်း သူးဢဝ်ယွၼ်းဢဝ် မိူၼ်ၼင်ႇၵမ်ႇမၵမ်ႇၽႃႇ ထၢၼ်ႇၼႃႈလီ ၸွၼ်ႈႁႂ်ႈတွၼ်းသေ ၵဝ်ႇထၢၵ်ႇလႂ်ၵေႃႈ မၼ်းၶဝ်ႈမၼ်းထူၼ်ႈၼဝ်ႈ မၼ်းၵုၺ်မၼ်းငႃး မၼ်းပႃးထုၵ်ႇလီ တၢင်းၵိၼ်တၢင်းယမ်ႉလႄႈ ၵမ်ႇပရိယတ်ႉတိ ပတိပတ်ႉတိ ပရိဝႃႇ ဝေႇထသၼႃႇ ပုၼ်ႇၼိၼ်ႇသင်ႇၶမ်း ယၢင်ႇၽြႃးပဵၼ်ၸဝ်ႈၵေႃႈ ႁႂ်ႈလႆႈၵတ်းယဵၼ်ၶျၢမ်းသႃႇ ၵႃႈၵႃႈႁႂ်ႈၵေႃႈမီးမၢၼ်ႇ ႁဵတ်းၵၢၼ်ၵေႃႈ မီးၶွၼ်ႇလွၼ်ႉၵေႃႈ ယူႇလီၵိၼ်ဝၢၼ် ႁႅင်းၶႅင်ႇ ၸႃႇၵႃႇၼႃႇ ဝၼ်းလိုၼ်း ႁႃငိုၼ်းလႆႈငိုၼ်း ႁႃၶမ်းလႆႈၶမ်း ႁႃၶမ်းႁႃငိုၼ်းလႆႈငိုၼ်း ႁႃတွင်းလႆႈတွင်း ၼင်ႇၵႃႈမုင်ႈမွင်းတွင်းတႆး ဢေးသျႃးၼၼ်ႉ မိူၼ်ၼင်ႇ ၵႃႈမၢၵ်ႇၵႃႈၽႃ ထၼသုဝုတ်ႉထိ ၸမ်ႇၼိူဝ်ႉၼၢင်းၽႃ မၼ်းၵေႃႈ မီးၸူၵ်ႈမီးလၢပ်ႈ ၸူၵ်ႈလၢပ်ႈလႆႈလင်သင်မႃး မိူၼ်ၼင်ႇၼမ်ႉမွၵ်ႇၵေးမီးမႃး မိူၼ်ၼင်ႇၼမ်ႉမွၵ်ႇမေႃႇပေႃႇမႃး မိူၼ်ၼင်ႇၼမ်ႉမွၵ်ႇၶူမ် မႃးၸူႉမႃးတုမ် ၵိၼ်ယႃႈမူၵ်းတူဝ် ယႃႇယၢမ်းၵိၼ်မၢၵ်ႇသၢၵ်ႇသၢၼ် ႁဵတ်းၵၢၼ်ၵေႃႈ ယႃႇပေလႆႈတုၵ်ႉၶ ၵႃႉၵေႃႈ ယႃႇပေလႆႈသုမ်း ႁႂ်ႈပေႃးလီသေ လုမ်းလုမ်းၵႂႃႇ ဝၼ်းတႃႇမိူဝ်းၼႃႈ ပၢၵ်ႇႁႂ်ႈၵႃႈ ၵႂၢမ်းႁႂ်ႈလီ ၵဵၼ်တီႈမဵတ်ႉတႃႇ ၵူၼ်းၼၼ်ႉၵူၼ်း မဵတ်ႉတႃႇ သုၶ ၶျၢမ်းသႃႇ ယဵၼ်ၸႂ် တၢင်းလႂ်ပႆတၢင်းလႂ်ၵေႃႈ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ၸိူင်ႉၼင်ႇႁၢင်ႈႁေႃ ပၼ်လွင်ႈတၢင်းမေႃ လုၵ်ႈမူႉပိၺ်ႇၺႃႇ လႅၵ်ႈမူႉပိၺ်ႇၺႃႇ ထရသၵျႃႉ ၶွင်ဢွင်ႇတၢၼ်ႇတၢၼ်ႇ လင်ႇၵျၢင်ႇတၢၼ်ႇ ပၢႆပၢႆးၼႂ်းၼွၵ်ႈ ၽူႈၸဝ်ႈလႆႈမီးထႅင်ႈ တႃႇၼလီ သီႇလမျၢတ်ႈ ၼႂ်းၵႃႈဝၼ်းတႃႇမိူဝ်းၼၼ်ႉ လႆႈၵိၼ်လႆႈလူႇလႆႈယူႇလူၺ်ႈ ဢႃႇယု ဝၼ်ႇၼ သုၶ ပလ ပတိပၼ်ႇၼ ယႃႇသ သီႇရိ တေႇသ ၽေႃးၵ သီႇသိမ်ႇ ၵိၼ်ႁိၼ်ၼွၼ်းပျေႃႇ ႁႅင်းၵေႃႈတေႃႇၵေႃႈ ႁႅင်းၵေႃႈမႃး ယူႇလီၵိၼ်ဝၢၼ် တဵမ်တၢၼ်ႇ တဵမ်လုၵ်ႈ တဵမ်ယိင်း တဵမ်ၸၢႆး ၼႂ်းၵႃႈဝၼ်းတႃႇမိူဝ်းၼၼ်ႉ တဵမ်ၵႂႃႇ တဵမ်ၵေႃႉ ၸမ်ၵေႃႉၵႆ တင်းလူင်တင်းလၢႆ လႆႈၵိၼ်လႆႈလူႇလႆႈယူႇလီ မီးသုၵ်ႉၵၢင်ႁူဝ်မၼ်း သုၵ်ႉသၢပ်ႇၵၢၼ် သုၵ်ႉမိူင်းၵူၼ်းမိူင်းၽႃႉ သုၵ်ႉၵႃႇမၼ်းၼႆလႄႈပၼ် ဢၼ်လႆႈလူႇလႆႈတၢၼ်း လႆႈထွမ်ႇလႆႈယိၼ်း ၼမ်ႉၶမ်း ၼမ်ႉထမ်းၵႂၢမ်းလႅင် သႅင်လၢဝ် ၽြႃးပဵၼ်ၸဝ်ႈၼႆႉ ၸွမ်းမႃးၸွမ်းထွၵ်ႈ မျွၵ်ႉပၼ် မိူၼ်ၼင်ႇ ၸွင်ႇလူင်လီ ထီးလူင်ၵၢင်ၼင်ႇၵေႃႈ သုၶၶျၢမ်းသႃႇၵႂႃႇယူႇၵေႃႈ ၵတ်းယဵၼ်ပဵၼ်လီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း ဢလူဝ်ႇပလူဝ်ႇမၼ်း သူးဢဝ်ယွၼ်းဢဝ် မိူၼ်ၼင်ႇ ၵႂၢမ်းမၵ်ႉၵႂၢမ်းၽႃ ထၼႃႇ မိူၼ်ၼင်ႇ ၽြႃးပဵၼ်ၸဝ်ႈဝႃႈ သုၼၵိတံ သုမင်ႇၵရံ သုမႁႃႇပႃႇသံ သုဝၸိတံ သုၶၼူ ဢၵျူဝ်းလႆႈထွမ်ႇတြႃး ဢၵျူဝ်းလႆႈယိၼ်းတြႃးၼႆႉ ၸွမ်းမႃးၸွမ်းထွၵ်ႈ မျွၵ်ႉပၼ် ယူႇလီၵိၼ်ဝၢၼ် ၵႃႉဢွင်ႇၶၢႆမၢၼ် သၢင်ႈတၢၼ်းယၢၼ်ၶိုၼ်ႈ မီးငိုၼ်းမီးၶမ်း မီးထမ်းမီးသိၼ် ၵိၼ်လႆႈတႃႇၼ ၵျႃႉလႆႈၵတိသဵတ်ႈၸႃႇ ႁႂ်ႈလႆႈယူႇလူၺ်ႈၸွမ်းၵႂၢမ်းၵႂၢင်ႈ မင်ႇၵလႃႇ သုၶ ၶျၢမ်းသႃႇ ႁၢင်ႈၽႃႇမၼ်း သင်ႇၵႂၢမ်းလူၺ်ႈတႃႇၸဝ်ႈ တႃႇၼ သတ်ႉထႃး တင်းလူင်တင်းလၢႆ ႁႂ်ႈလႆႈႁွတ်ႈထိုင် တီႈဢၼ်ၵတ်းယဵၼ်ၶျၢမ်းသႃႇ မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇ ႁၢင်ႈၽႃႇမၼ်း ၸူဝ်ႈၼိပ်ႉပၢၼ်ႇ ပႆႇၸႃႉ ၽြႃးပဵၼ်ၸဝ်ႈ ပႆႇပေႃႇ ႁႂ်ႈလႆႈၸေႃႇၵျေႃႇၵျႃႉၵျႃႉ မုၼ်ၼႃႇ သထေး ၸေႃးတိရ မိၼ်ႇတိရ ၵႃႇၵဝၼ သထေး လူင်ႁႃႈပႃး ႁႂ်ႈလႆႈၶၢမ်ႇၸႃႉတၢၼ်ႇၸႃႉ ဢၵျူဝ်းလႆႈလူႇလႆႈတၢၼ်း မိူၼ်ၼင်ႇ ၵႂၢမ်းမၵ်ႉၵႂၢမ်းၽႃ ထၼႃႇ သၵမ်း ႁၢင်ႈၽႃႇမၼ်း လူၺ်ႈတႃႉၼေႃႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၵႃႇရဝမ်ႇ ၵႃႇရဝုမ်ႇၸ ၼင်ႇၵႃႇယၢမ်းလဵဝ်ၼႆႉ ၶႃႈတၵုပ်ႉဝႆႈ ပုတ်ႉထမႁႃႇသိၼ်ႇတိယ ၵႅၼ်ႇၸဝ်ႈသၢမ် သမ်ႇမႃႇမုၼ်ႁိူင်းယဝ်ႉ။ ထမ်ႇမေႃး ထမ်ႇမေႃး ၵႃႇတၵိယယေႃး တြႃးငဝ်းသႅင် မုၵ်ႉတူဝ်ၵိုင်ႇတၢင်ႇၵဝ်ႇ။ သင်ႇၶေႃး သင်ႇၶေႃး ၵႃႇတၵိယယေႃး သင်ႇၶႃႇရိယလၢႆပႃး ၵေႃႈမျၢတ်ႈမုၼ်ႁိူင်း ၽၵဝႃႇ ယၢမ်းလဵဝ်ၼႆႉ 10 ၼိဝ်ႉတၢင်ႇၵဝ်ႇ ၶႃႈၸဝ်ႈၶုပ်ႉမူႇဝႆႈ ၸင်ႇလႆႈပူႇၸႃႇ ႁိမ်းတႂ်ႈတိၼ်ၶမ်း ၵႂၢမ်းၵူမ်ႈတူဝ်တၢမ်းယဝ်ႉ။ ပုတ်ႉထသမ်ႇၼိုင်ႈ ထမ်ႇမသမ်ႇၼိုင်ႈ သင်ႇၶႃႇသမ်ႇၼိုင်ႈ ၶႃႈတၵ်းပိုင်ႈတႂ်ႈၵုင်ႇဝူင်းၵႅၼ်ႇၸဝ်ႈလၢႆထႃႇယၢမ်းယူႇ သွင်ၶွၼ်ႇမိုဝ်းႁဝ်း ဢဝ်မိူၼ်ႁဵဝ်းလဝ်း ဢွင်ႇယွင်ႇဢတွင်ႇ ၵဵၼ်ၼၢင်းၵႄႇလႄႈ လိူဝ်တွၼ်းၵႄႇၵေႃႈ မွၵ်ႇငႃႇႁဵဝ်းၼူၵ်ႉ ၵူႈၵူႈဝႃႈတူၵ်းၵွၼ်ႇ ၶႃႈတင်းမႃးယေႃး ၸူးလူတ်းတူၼ်ၶူဝ်းၸႃႇ သမ်ႉမႃးၵေႃႈ ယွတ်ႈမုၼ်ၽူႈလႄႈ သုရႃႇသတိ ၶႅၼ်းၼေႃႈ ၸွႆႈမႃးၸွႆႈထွၵ်ႈ ၸွႆႈယၢမ်းယွၵ်ႇ ထမ်ႇမတႃႇၼ ထမ်ႇမလႅင်ၵႃႈၽၢင်ဢွၵ်ႇ ၶေႃႈၼႃႈတီႈႁၼ်တွင်းယဝ်ႉ။ လိူဝ်သေၼၼ်ႉ ၵႃႈတၢင်းဢိင်ၵုင်ႇၽုင်း တေႃႇႁၼ်ဢွၵ်ႇၽြႃးယွတ်ႈၸဝ်ႈ မႃးႁေသွင်ပႃးယဝ်ႉ။ ႁဝ်းလႆႈလူတ်းထၢၼ်ႇ လူတ်းယၢၼ်တၢင်းၽၢၼ်သင်လႄႈ ၵေႃႈယႃႇပေမႃးၵိတ်ႇၶွင်ႈလူၺ်ႈတႃႇဝႃႈ ၽြႃးပဵၼ်ၸဝ်ႈပိူင်ၼိုင်ႈ တြႃးတေႃႇၸဝ်ႈပိူင်ၼိုင်ႈ သင်ႇၶႃႇတေႃႇၸဝ်ႈပိူင်ၼိုင်ႈ ယႃႇသမ်ႇမႃးပိူင်ၼိုင်ႈ ပေႃးထမ်ႇမိၵေႇပိူင်ၼိုင်ႈ တဵမ်ပေႃးတဵမ်မႄႈယၢမ်းမႃးလဵဝ် ၶႃႈလႆႈမူႇၸႃႇလၢႆသၢမ် ဢဝ်ၼႆၵႂႃႇၼႆ ႁႂ်ႈလႆႈယူႇလူၺ်ႈ ဢႃႇယုဝၼ်ႇၼ သုၶ ၶျၢမ်းသႃႇ ႁႂ်ႈလႆႈပျေႉၸုမ်ႇထူၼ်ႈ မၵ်းမၼ်ႈ တေႃႇမၼ်းၼွႆႉ ႁႂ်ႈလႆႈလွတ်ႈသၢင်ႈၵၢင်သေ မဵဝ်းဢမ်ႇၸိူၵ်ႈဢမ်ႇလူႇၼၼ်ႉ ၼင်ႇဝႃႈ မၵ်းမၼ်ႈယၢၼ်တူဝ် ၶႃႈယႃႇယွမ်းယွမ်း ၵႂၢမ်းၸမ်ပၢႆတိၼ်လင် ဢထေးၵေႃႈ မွၵ်ႇမၢၼ်ႇ မိူဝ်းဢဝ် ဢဝ်မိူၼ်ႁဵဝ်း ႁဵဝ်းၶမ်း တၢင်ႇၸိၵ်းႁူဝ် လူဝႆႈလူၵွၼ်ႇ။ မိူဝ်ႈၼႆႉ ၶဝ်ပဵၼ်မိူဝ်ႈတၼ်းဝၼ်း လႆႈလီပျေႃႇဝၼ်းၵွင် ယၢမ်းမႃးၽွင်းထိုင် ထွင်လိူၼ် 12 လွင်ႈၼႃႈတွင်း ပႅတ်ႇတႃႇဝၼ်းယဝ်ႉ မူၼ်ႈသိူဝ်းၼူၵ်ႉၶျၢမ်းသႃႇ ၶဝ်ႈပဵၼ်ဝၼ်းၼႃႈၸႃႉ ဝၼ်းၼႃႈထွတ်ႈ ဝၼ်းၼႃႈႁွတ်ႈ လႆႈဢႅင်ႇၵႃႇလီငၢမ်းယဝ်ႉ။ ၸွင်ႇဝႃႈ 1354 ၶူး တူၺ်းမၼ်းတႃႇယၢမ်းသႃႇၵွႆဢွင်ႇ ယၢမ်းမႃးလဵဝ် ႁဝ်းယင်းယိင်ႈယုၵ်ႉၸုၵ်းပၼ်ၵွၼ်ႇ ပေႃးတွၼ်းႁႂ်ႈၵျွင်းၸၼ်ႇတင်းလူင် ထွမ်ႇမႃးတူၺ်းတႃႇ ၼွၼ်းၵႂၢမ်းၶမ်းငဝ်းသႅင် ၶမ်းလႅင်ၽြႃးႁေႃးမႃး ႁႂ်ႈပေႃးလႅင်ၵူင်ႈၵႂၢင်ႈၵႂႃႇ လေႃးလူၺ်ႈတႃႇၼ သီႇလ ၵတိ လႄႈ သဵတ်ႈၸႃႇၼႄပျႃး ႁဝ်းလဵၼ်ႈတဵမ်ၼုမ်ႇတဵမ်ထဝ်ႈ ၸဝ်ႈၶႃႈတၵႃႇၸၢႆးယိင်း ႁဝ်းပေႃးႁၼ်ၵႆပႆယၢဝ်း ယႃႇယၢၼ်တိင်ႇထွမ်ႇမႃးဢဝ်တႃႇ ယၢမ်းမႃးလဵဝ်ၼႆႉ ၸွမ်းႁွမ်းမႃးၽႃႇလႅင်ၵႃႇတြႃးဝႆႉၼႆႉ ႁဝ်းပေႃးႁူႉဢၼ်ၸိင်ႇၸႅင်ႈၵႂႃႇ ပၵ်းပႂ်ႉႁဝ်းသေတၵႃႇ ၵိူတ်ႇႁူဝ်ပူပ်းမႅၼ်ႈ သႃႇသၼႃႇယင်းႁိူင်းလႅင်း တူဝ်ၵူင်ႇပိူင်ယဝ်ႉ ႁဝ်းၵေႃႈၸင်ႇလႆႈထုၵ်ႇပျႃး ထမ်ႇမႃႇၼုၵႃႇ ၵႅၼ်ႇၸဝ်ႈလၢႆထႃႈပိုၼ်ႉထမ်းၼႄႇ ၼႄႇလွႆးလွႆး မွၵ်ႇဢွင်ႇမွၵ်ႇသႂ်ႇ ၵႂၢမ်းလွတ်ႈလေႃး ပဵၼ်ၶေႃႈလုၵ်ႈဢွၼ်ႇ။ ၵွႆးၵႃႈ ပေႃးတေဢဝ်တွႆႇတၼ်းၶၼ်ယၢဝ်း ၶၼႃႇထၢၼ်ႇၼႃႇလၢႆၵမ်ႈၼမ်ၼႃႇ ယွၼ်းတၵ်ႉၵႃႇ ပေႃႈမႄႈသတ်ႉထႃး ပႆႇႁူႉပွင်ႇၸႅင်ႈလႆႈ ထႃႇႁၼ်ၸွမ်း တေဝႆႉသေလႅင်ႉၵႃႇ ပၼ်လႄႈလၢတ်ႈပဵၼ်ၶူၺ် ၼင်ႇၼမ်ႉလွတ်ႈလေႃး သီႇတႃႇတူၵ်းလူင်းယဝ်ႉ။ ႁဝ်းတေဝၢင်းယိုတ်ႈၵိုတ်း သေသႂ်ႇသႅင်တြႃးၼႆႉ ပၼ်ၽွၼ်းပေႃးတွင်း ဢၵျွင်းတၢင်းလီ ပၢၼ်ၽီပၢၼ်ၵူၼ်း ၵၢႆၵၼ်ၼႃႇ ၵုမ်ႇသၢမ်ၶူင်းထွမ်ႇမႃးလဝ်ႈတႃႉ ၵွႆးၵႃႈ ယၢမ်းမႃးလဵဝ် တေဝႆႉသေသႂ်ႇသႅင်တြႃးဝႆႉ ပဵၼ်ၼႃႇယိူင်ႈယုမ်ႇၵွင်ၽဵတ်ႉပၢၼ်ႇ ဝႆႉသေၶၼ်ၼႃႇၼိုင်ႈ တေလႆႈတၢတ်ႈၽႂ်ၵေႃႈတွင်း ပေႃးမွင်ထႅင်ႈၶၼ်ၼႃႇတေမႃး ႁဝ်းသင်ႇၶျႃႇဝႆႉ ပဵၼ်လႅင်ႇၵွၼ်ႇ သၢႆပုၵ်ႈပဵၼ်ၵမ်း ထမ်ႇမတေႇသၼႃႇ တေႃႇႁဝ်းသင်ၵိုတ်းလိုဝ်ႈပူင်တမ်း ႁႂ်ႈပေႃးပဵၼ်ဢၵျူဝ်း တွၵ်ႇတူဝ်ဝႆႉမိူဝ်းၼႃႈသေၵမ်းလူၺ်ႈၸႃႉမုၼ်ၼေႃႈ။ ဢေႃႈ မိူဝ်ႈၼႆႉ ၶဝ်ႈပဵၼ်မိုဝ်ႉတၼ်းဝၼ်းလီ ပီထွတ်ႈဝၼ်းမျၢတ်ႈ ၵမ်ႇပႃႇတုင်ႇယႃႇ ၽၢႆႇပၢၼ်ၼႂ်ၵေႃႈ သြႃႇၸဝ်ႈၶဝ် ၵူႈတူၼ်ၵူႈပႃး ၽၢႆႇပၢၼ်သတ်ႉထႃးၶဝ်ၵေႃႈ တင်ႈဢဝ်ထဝ်ႈၵႄႇမႄႈဝၢၼ်ႈသေယမ်ႉၵႃး ၵိုၵ်းပႃးၸဝ်ႈဝၢၼ်ႈတၢဝ်းသူၼ် တင်းလူင်တင်းလၢႆသေယမ်ႉၵႃး သတ်ႉထႃး တဵမ်ႁူဝ်ၼႃႈၵမ်ႇမၵၢၼ်ႇ ဢႃႇၸၢၼ်ႇၵေႃးပၵ ပူႇပွႆႇမႄႈလၢင်း ၼၢင်းမႆႉၸိူၼ်း သိုပ်ႇထွမ်ႇတြႃး ၽႅဝ်မႃးၵႆႉၸွင်ႇ မိူဝ်ႈၼႆႉ ယၢမ်းၽွင်း ၸွင်ႇဝႃႈ တေလႆႈပဵၼ်ပၢင်ပွႆးတြႃးၼႆလႄႈ ၸွင်ႇဝႃႈ သွၼ်ႁူႉၸူးၵၼ် တီႈမိူဝ်ႈၵၢင်ၼႂ် တဵမ်ၸဝ်ႉ တီႈမိူဝ်ႈလူႇတၶဝ်ႈသွမ်းယဝ်ႉ တီႈမိူဝ်ႈၼႂ်ၵႆပုၼ်ႉ ၸွင်ႇလႆႈၸူးၵၼ်ယဝ်ႉ ၶႅၵ်ႇၼိုင်ႈၶမ်ႈမႃးယဝ်ႉ။ ၵမ်းၼႆႉ သြႃႇၸဝ်ႈၶဝ်ၵေႃႈ ၸွင်ႇလႆႈၸပ်းၸိတ်ႉ ၶိူင်ႈၶယၢႆသဵင်သေလႄႈ ႁွင်ႉပၢဝ်ႇၵၢဝ်ႇထိုင် တၵႃႇပီႈၼွင်ႉမျွၵ်ႉႁဝ်းၶဝ် သတ်ႉထႃးတင်းလူင်တင်းလၢႆ ၸိူဝ်းၽူႈထုၵ်ႇထွမ်ႇတြႃးၼၼ်ႉ မႃးလႄႈ ၸဵတ်းၼႃႇရီႇပဵၼ်တူဝ်တၼ်း ၸဵတ်းဝေးလႃးပဵၼ်တူဝ်ၶိင်ႇယဝ်ႉ ဝၼ်းၼႆႉလႄႈ ဢွၼ်ၵၼ်မႃးထွမ်ႇတြႃး ၼမ်ႉထမ်းၵႂၢမ်းသွၼ် ၽြႃးၵူႈတမႃး ၽြႃးပဵၼ်ၸဝ်ႈ သင်ႇသွၼ်သုင်းမႃးဝႆႉၼၼ်ႉၼႆၼေႃႈ။ မိူဝ်ႈလဵဝ်ၼႆႉ ၸုင်ၵေႃႈၸုင်ယဝ်ႉ ၸေႉၵေႃႈၸေႉ ပီႈဝႃႈပီႈၸုင်ဢွၼ်ႇ ဝႃႈၼႆၼေႃႈ။ ဝႆႉၵႂႃႇဢွၼ်ၵၼ်ထွမ်ႇတြႃး တေႃႇၽြႃးပဵၼ်ၸဝ်ႈ တေလႆႈၶႆႈလွင်ႈပွင်ႇတၢင်း ၼႄၶုၼ်ၼႄၼၢင်း ၼႄၵတၵႃႇသတ်ႉထႃး သတ်ႉထႃးႁဝ်းၶဝ် ၵူႈၵေႃႉ ၵူႈၵေႃႉ။ တႃႇၼၼႆႉ ႁူမ်ႈမႃး တႃႇၼၼႆႉ ႁူမ်ႈမႃး ႁဝ်းလႆႈႁဵတ်းဝႆႉသၢင်ႈဝႆႉၼၼ်ႉ မၼ်းဢမ်ႇပႅတ်ႈလၢႆ ၼႆဝႃႈၼေႃႈ။ ဢၼ်တီႈႁဝ်းလႆႈတႃႇၼၼႆႉ ၵျႃႉသေပိူၼ်ႈ သီႇလၵေႃႈ ၵျႃႉသေပိူၼ်ႈ ၽႃႇဝၼႃႇ ၵျႃႉ ၵျႃႉသေပိူၼ်ႈၼႆ တီႈႁဝ်းလူင်လူၺ်ႈတႃႇၼ ၵျႃႉၼႃႇဝႃႈ တႃႇၼဢမ်ႇတၼ်းလႆႈလူႇၵုသူဝ်ႇထၢၼ်ႈထိုင်ႁဝ်းဝႃႈ ပူၼ်ႉတၢင်းမဝ်းတုၵ်ႉယၢၵ်ႈ တွင်းဝႃႈ ၵူၼ်းၼႂ်းလေႃးၵ ႁဵတ်းၵၢၼ်တႃႇၼၼႆႉ ယႃႇပေၶီၸႂ်ၼႆ တေႁေႃးတႃႇၼလီလီ တႃႇၼမျၢတ်ႈမျၢတ်ႈၵွၼ်ႇၵႂႃႇ။ ၶမ်ႈၼႆႉတႄႉ ၽႂ်ၵေႃႈသၢင်ႈၸိတ်ႉသၢင်ႈၸႂ် ႁင်းၽႂ်ႁင်းမၼ်း ၵႂႃႇဝၼ်းတႃႇမိူဝ်းပၢၼ်ၼႃႇ သမ်ႉပေႃးလႆႈမတ်ႉဢူၵ်းမတ်ႉၸႂ်ဝႆႉ တွင်းဢူၵ်းတွင်းၸႂ်ဝႆႉ မုၼ်ၸဝ်ႈတႃသႅင်မႃးႁေႃးတြႃး ၶမ်ႈၼၼ်ႉပဵၼ်ၶၢဝ်ႇသင်လိူင်ႈသင်ၼႆ မၼ်းၸဝ်ႈႁေႃးလူင်းလူၺ်ႈတႃႇၼဝႆႉ သီႇလဝ ဝႃႈၼႆၵႃႈ ပေႃးဢမ်ႇၶိုၼ်းတေႃႇတႆႇၶႆႈၼႄၵၼ်ၵေႃႈ မၼ်းတွင်းၼေႃႈ။ ဝႆႉၸိတ်ႉၸႂ်ၸေႇတၼႃႇ ပၵ်းပႂ်ႉမႃးလူး။ ႁႂ်ႈၸႂ်မၼ်ႈမၼ်ႈပၼ်ႈဝႆႉ ၵႅၼ်ႇၵႅၼ်ႇ ၼိမ်ၸႂ်ၼိမ်ၶွင်ၽႂ်မၼ်းသေလႄႈ တီႈႁိူၼ်းတီႈယေးၼၼ်ႉၼႆႉၵေႃႈ သိမ်းဝႆႉၶႅမ်ႉယွင်ႈႁိုဝ်ၼေႃႈ ပိၵ်ႉပၵ်းထုၵ်ႇတူႁူးသေႃးယဝ်ႉလူး။ ၵမ်ႈၽွင်ႈၵေႃႈ မႃးၶဝ်ႈၸေႈၶဝ်ႈယဝ်ႉၵႃႈ ၸွင်ႇဝႃႈ ၽႅဝ်မႃးတီႈၵျွင်း ၽႂ်ၵေႃႈ ယႃႇပေမွင်း ယႃႇပေမွင်းသုတ်းၼႃႇၽႅဝ်ၼေႃႈ။ တြႃးၼႆႉ ပေႃးမၼ်းၸဵဝ်းသုတ်းၵေႃႈ မၼ်းလႆႈယိၼ်းၸေး၊ ပေႃးမၼ်းၼၢၼ်းသုတ်းၵေႃႈ မၼ်းလႆႈယိၼ်းၸေးၼႆ။ တေၶႂ်ႈၼႆ တႃႇၼၼႆႉ ၵျႃႉၼႃႇ ၸေႇတၼႃႇၼႆႉ ပေႃးလႆႈ ပေႃးၶႂ်ႈလူႇၶႂ်ႈတၢၼ်းၼႆ ႁူမ်ႈဝႃႈႁဵတ်းဝႆႉႁႃဝႆႉသၢင်ႈဝႆႉယဝ်ႉၼႆ ဢမ်ႇတၼ်းလႆႈယၢတ်ႇၼမ်ႉၽမ်တဝ်ႈၼႆ ပေႃးဝႃႈၸုပိၸုပၢၼ်ႇတၢႆၵႂႃႇသေၵေႃႈ ၶိုၼ်းလႆႈၶၢတ်ႇၸၢမ်ႇၸႃႉၸၢမ်ႇၸႃႉ ဢၵျူဝ်းၼႃးဝုၼ်ႇပုၼ်ႈထွၼ်တၢင်းလီယူႇၼႆဝႃႈ။ ၼႆႉတေ မၼ်းမီးဢပုမ်ႇမၼ်းၵမ်ႈ ၵွႆးၶႆႈၵႃႈ ႁဝ်းၶႆႈၼႄ မတိၵႃႇၼႆႉ ၼိယၢႆးမၼ်းႁႂ်ႈၵွၼ်ႇၶႃႈၼေႃႈ။ ၼႄတၢင်းၵႃႇမၼ်းႁႂ်ႈၵွၼ်ႇ။ ႁဵတ်းၵၢၼ်တၢင်းလီၼႆႉၼႆ ပေႃးၸေႇတၼႃႇႁဝ်းမီးဢႆႈၼႆ ၵမ်ႈၽွင်ႈသမ်ႉမီးဝႆႉလႄႈ သမ်ႉဝႃႈဝႆႉ ၸိူင်ႉၼၼ်ၼႆၼႆ ႁဵတ်းဢၼ်ၼၼ်ႉၼႆဝႆႉ သမ်ႉတၼ်းလႆႈလူႇၸီႈပိူၼ်ႈ သမ်ႉတၼ်းလႆႈယၢတ်ႇၼမ်ႉ ဢဝ်တၢႆပႅတ်ႈႁႂ်ႈၼေႃႈ ၼႆ။ တၢႆၵေႃႈ ဢမ်ႇလူဝ်ႇသေလၢႆ မၼ်းဢမ်ႇလူဝ်ႇသေလၢႆ ႁဵတ်းဝႆႉၼၼ်ႉ မၼ်းလႆႈၵႂႃႇၸၢမ်းလီလီၼႆ ၵုသူဝ်ႇမၼ်း ဢၵျူဝ်းမၼ်း ၼႃးဝုၼ်ႇပုၼ်ႈၽွၼ်းၼႆႉ ႁဝ်းပေႃးၵႂႃႇမီးဝႆႉမိူင်းၽီယဝ်ႉ။ ႁဝ်းႁဵတ်းလီၵေႃႈ သမ်ႉပေႃးၵႂႃႇမီးဝႆႉမိူင်းၽီယဝ်ႉ။ ပေႃးဝႃႈႁဝ်းႁဵတ်းၶီၵေႃႈ ပေႃးၵႂႃႇယူႇပိူင်ငရၢႆးယဝ်ႉ တၢင်းမိူဝ်ႈၶဝ်ၼၼ်ႉ ၵွပ်ႈပိူဝ်ႈၼႆလႄႈ ၸင်ႇဝႃႈ ယိင်းလေႃးၸၢႆးဢိူၺ်း ၼႆဝႃႈ ၼႃႈၼႆႉ ၵူပ်ႉဢဝ် ၼႆၼေႃႈ တွင်းဝႆႉလီလီၼႃႈ ၵၢၼ်ၵုသူဝ်ႇ ၼႆဝႃႈ။ ၵၢၼ်ၵုသူဝ်ႇၼႆႉ ပေႃးဝႃႈလူႇလူႇ ႁဝ်းလႆႈမီးၸေႇတၼႃႇယဝ်ႉ ၵဝ်ၶႂ်ႈလူႇ ပေႃးၼႆ ပႆႇတၼ်းလႆႈလူႇ ဢၵျူဝ်းပေႃးမီး ၼႆဝႃႈၼေႃႈ။ ပႆႇၵႃႈၶႂ်ႈၼႄမိူဝ်ႈလႂ်လႃႇၼႆ တႃႇၼၵျႃႉၼႃႇ ပႆႇတၼ်းလႆႈလူႇၵုသူဝ်ႇပေႃးမီးၼႆ သမ်ႉတေၶႂ်ႈၼႄဢပုမ်ႇမၼ်းၵေႃႈ မႃးလႆႈ ပဵၼ်ဢသိုၵ်းမၼ်းၼႃႇ ၵေႃႈမႃးလႆႈ ပဵၼ်လိူင်ႈမၼ်းၼႃႇ ပဵၼ်ၶၢဝ်ႇမၼ်းၼႃႇ ၵေႃႈမႃး မိူဝ်ႈၵူႈပွၵ်ႈပုၼ်ႉၼႆႉ ႁိုင်ၼႃႇယဝ်ႉၼႆ မိုၼ်ႉမိုၼ်ႉသိုၼ်းၵွၼ်ႇပုၼ်ႉ မိူဝ်ႈမိုၼ်ႉသိုၼ်းၵွၼ်ႇပုၼ်ႉ လႄႈ မီးမိူင်းၼိုင်ႈဝႃႈ ပၢၼ်သႃႇသၼႃႇၽြႃးပဵၼ်ၸဝ်ႈ ဢၼုမေႃးတသီႇၼႆႉ ၼႂ်းထမ်းတေဝႃႈ ဢၼုမေႃးတသီႇ ၸႃႇဢၼုတမေႃးၼႆႉ။ ၽြႃးပဵၼ်ၸဝ်ႈပႃးၼၼ်ႉတႄႉ ၶဝ်ႈၼိပ်ႉပၢၼ်ႇၼႃႇ။ သမ်ႉၵိုတ်းလူၺ်ႈၵႅၼ်ႇသႃႇသၼႃႇ တီႈႁဝ်းသႃႇရၵၢတ်ႈ ၶူပ်းၺႃးသႃႇသၼႃႇၵေႃးတမၼႆႉ ၵေႃးတမ မိူဝ်ႈလဵဝ် ၵေႃးတမေႃး ဝႃႇၸပုင်ႇၵႃႇလူႇၼႆႉ ၶဝ်ႈၼိပ်ႉပၢၼ်ႇၼေႃႈႁိုဝ်။ သမ်ႉၵိုတ်းဝႆႉသႃႇသၼႃႇ ဝႃႈၼၼ်ၼႃႇ ၵိုတ်းဝႆႉသႃႇသၼႃႇၼႆႉ ၶဝ်သႃႇရၵၢတ်ႈမႃး ထူပ်းၵေႃႈမိူၼ်ၼႆဢႃႈ။ မိူဝ်ႈပၢၼ်ၼၼ်ႉၵေႃႈ သမ်ႉပဵၼ်ၼၼ်ၼင်ႇၵဝ်ႇ။ မိူဝ်ႈပၢၼ်ၼၼ်ႉၵေႃႈ ဢၼုမေႃးတသီႇၸ ဢၼုတမေႃးၼႆႉ ၶဝ်ႈၼိပ်ႉပၢၼ်ႇၼေႃႈ သမ်ႉၵိုတ်းဝႆႉသႃႇသၼႃႇၼႆႉ။ ၼႂ်းၵႃႈၼႂ်းသႃႇသၼႃႇၼၼ်ႉ မီးမိူင်းၼိုင်ႈဝႃႈ ပိူၼ်ႈၽွမ်ႉၵၼ်ၵိၼ်ၵၼ်လူႇၼႃႇ ၼႆဝႃႈ။ ၽွမ်ႉၵၼ်ၵိၼ်ၵၼ်လူႇၵၼ် ထပ်းတႃႇတႃႇၼ သီႇလ သိၼ်ထမ်းၼႃႇၼႆလႄႈ ၵူၺ်းၵႃႈ ၼႂ်းမိူင်းၵေႃႈ သမ်ႉမီးဢိူင်ႇၼိုင်ႈ ၼႂ်းဢိူင်ႇၼၼ်ႉ သမ်ႉမီးဝၢၼ်ႈၼိုင်ႈ ၼႂ်းဝၢၼ်ႈၼၼ်ႉၼႄႇ ဝၢၼ်ႈၼၼ်ႉ ၵူၼ်းႁိူၼ်းၼႆႉ သမ်ႉၼမ်ဝႆႉၵေႃႈ ႁိူၼ်းၵူၼ်းၼႆႉ မီးၵႃႈ ပေႃးမွၵ်ႈႁႂ်ႈ 200 ႁိုဝ် ဢမ်ႇၼၼ်ၵေႃႈ 300 ၸမ်ၸမ်ႁိုဝ်ၼႆ ၶဝ်လဵၵ်ႉၵၼ်လူႇၼႃႇဝႃႈ ဝၢၼ်ႈၼၼ်ႉ လဵၵ်ႉၵၼ်လူႇ လဵၵ်ႉၵၼ်တၢၼ်း ၵမ်းတင်းၸၢၼ်းႁဵတ်းပွႆးဝႃႈ ၵမ်းတင်းႁွင်ႇႁဵတ်းပွႆးဝႃႈ ၵမ်းတင်းတုၵ်ႉႁႅၼ်းလူႇမွၵ်ႇ ၵမ်းတင်းႁွင်ႇႁႅၼ်းလူႇ ၽလိူင်သင်ႇၵၢၼ်း ၵမ်းတင်းၸၢၼ်းၼၼ်ႉ လူႇဢၼ်ၼႆႉလူႇဢၼ်ၼၼ်ႉဝႃႈ သမ်ႉပေႃးၸႂ်ၼိုင်ႈၶႆႈဝႃႈ ၼႂ်းဝၢၼ်ႈၶဝ်ၼၼ်ႉ ၶတ်းၸႂ်ၵျူဝ်းၸႃး လူႇလူႇတၢၼ်းတၢၼ်း ၵမ်ႉထွၵ်ႈသႃႇသၼႃႇ မုၼ်သင်ႇၶမ်း ယၢင်ႇၽြႃးပဵၼ်ၸဝ်ႈလႄႈ သမ်ႉပေႃးလူႇသေလၢႆဝႃႈ။ ယဝ်ႉ ၵမ်းၼႆႉ သမ်ႉမီးႁိူၼ်းၼိုင်ႈဝႃႈ ႁိူၼ်းၼၼ်ႉ သမ်ႉယူႇၶိုင်ႈၵၢင် ပိူၼ်ႈဝႃႈတူၺ်းလူး။ ႁိူၼ်းၼၼ်ႉ သမ်ႉယူႇၶိုင်ႈၵၢင် ပိူၼ်ႈဝႃႈ။ ၵမ်းၼႆႉ ၽူဝ်ၵေႃႈ ဢမ်ႇမိူဝ်းၵျွင်းႁႂ်ႈပွၵ်ႈ၊ မေးၵေႃႈ ဢမ်ႇမိူဝ်းၵျွင်းႁႂ်ႈပွၵ်ႈ၊ ဢမ်ႇမိူဝ်းတီႈဝတ်ႉတီႈဝၢင်းႁႂ်ႈပွၵ်ႈ၊ တြႃးဢမ်ႇထွမ်ႇႁႂ်ႈပွၵ်ႈ၊ သိၼ်ဢမ်ႇမီးႁႂ်ႈပွၵ်ႈ၊ လူႇၵေႃႈဢမ်ႇလူႇ၊ ၵိၼ်တႄႉၵိၼ်ယူႇ ၼေႃႈ၊ ၵိၼ်ၵေႃႈဢမ်ႇလူႇ။ ၶႃႈၽူဝ်မေးၼႆႉ တၼ်းၵေႃႈတၼ်းၼႃႇ။ ၸိုဝ်ႈၽူဝ်မၼ်းပဵၼ်ဢီႈသင်ၼႃႇ ပေႃးၶႂ်ႈႁူႉၼႆ ၸိုဝ်ႈၽူဝ်မၼ်းဝႃႈ ၶိင်းဢမ်ႇႁူႉဝႃႈ။ ၸိုဝ်ႈမေးမၼ်းဝႃႈ ၼၢႆးဢမ်ႇႁၼ်ဝႃႈ။ ၸိုဝ်ႈၽူဝ်မၼ်းပဵၼ်ၶိင်းဢမ်ႇႁူႉ ၸိုဝ်ႈမေးမၼ်းၼၢႆးဢမ်ႇႁၼ်ၼေႃႈ။ ဢမ်ႇႁူႉဢမ်ႇႁၼ်ၼႆ မႃးယူႇလူၺ်ႈၵၼ်ၼႃႇ ၵမ်းၼႆႉ။ ၽူဝ်ၵေႃႈဢမ်ႇႁူႉ မေးၵေႃႈဢမ်ႇႁၼ်။ တႄႉ ဢူဝ်ႈ ၸေႇတၼႃႇမၼ်းၼၼ်ႉတႄႉ ဢမ်ႇႁူႉဢမ်ႇႁၼ်ဢိတ်း။ ၵမ်းၼႆႉ ၽိူဝ်ႇသိုဝ်ႈဢမ်ႇႁူႉ ၽိူဝ်ႇသိုဝ်ႈဢမ်ႇႁၼ် ပိူၼ်ႈလၢတ်ႈပၼ်သမ်ႉဢဝ် ၵမ်းၼႆႉ။ ၵမ်းမဝ်သမ်ႉမၢတ်ႈ ၵမ်းမဝ်သမ်ႉမၢတ်ႈၼၵ်း ၵမ်းလၵ်းသမ်ႉမၢတ်ႈငိူဝ်ႈ ၵမ်းၼႆႉ။ ပိူၼ်ႈလၢတ်ႈဢၼ်မဝ်ဢၼ်ၽႅင်းၼႆႉ ႁိုဝ် ၼၵ်းၼႃၼႃႇ ၸူမ်းၼႃႇ။ ပိူၼ်ႈလၢတ်ႈပၼ် ၵမ်းလၵ်းၵမ်းလႅမ်သမ်ႉဝႃႈ ပဵၼ်ၵမ်းငိူဝ်ႈ ၼႆဝႃႈ။ ၵမ်းၵိၼ်ၵမ်းလူႇၼႆႉ မၼ်းၶဝ်ႈၸႂ် ႁဵတ်းၼႆ ၵမ်းၼႆႉ။ ၵူၺ်းၵႃႈ ၶဝ်ႈၸႂ်သေတႃႉ သမ်ႉယူႇဝၢၼ်ႈပိူၼ်ႈ ယူႇၵႄႈပိူၼ်ႈ။ ၵူၺ်းၵႃႈ ႁိရိဢတ်ႉတပႃႉ တႃႇၵူဝ်တၢႆၼၼ်ႉတႄႉ မီးသေတႃႉ ၵမ်းၼႆႉ ပေႃးပိူၼ်ႈမႃးဝွၵ်ႇထုပ်ႉတိၼ်ႁၢင်တွင်တႄႉ ၵႆႉၵႃႈၶွင်ၵဝ်ႇ၊ ပိူၼ်ႈမႃးဝွၵ်ႇၵႂႃႇၸွႆႈၵေႃႈ ၵႃႈၶွင်ၵဝ်ႇ။ ၵူၺ်းၵႃႈ ၵႂႃႇၸွႆႈၼၼ်ႉ ၶႃသမ်ႉမီးၺၢၼ်ႇဝႃႈ မႄႈၼေႃႈ။ ၽူဝ်ၵႂႃႇၸွႆႈၵေႃႈ ၸွႆႈမဵဝ်းၼိုင်ႈၼေႃႈ၊ မေးၵေႃႈ ၸွႆႈမဵဝ်းၼိုင်ႈၵေႃႈ ၶတ်းၸႂ်ၵျူဝ်းၸႃး ၵႂႃႇၸွႆႈပိူၼ်ႈတႄႉ။ ၽူဝ်ၼႆႉ မေႃၸွႆႈႁၢင်ႈၼႆ မေႃၸွႆႈသွႆးၼိူဝ်ႉဝႃႈ သွႆးၼိူဝ်ႉၽူဝ်ၼႆႉ။ ပေႃးသွႆးလႆႈသၢမ်ပွတ်း ဢဝ်သႂ်ႇထူင်ဝႆႉပွတ်းၼိုင်ႈဝႃႈ။ ပေႃးသွႆးလႆႈသီႇပွတ်းၼႆ သႂ်ႇထူင်ဝႆႉပွတ်းၼိုင်ႈဝႃႈ။ လႆႈမႃးၽႅဝ်ႁိူၼ်းဝႃႈ လႆႈမႃးၽႅဝ်ႁိူၼ်းၼႆႉ မၢင်ပွၵ်ႈၼႆႉ ပွႆးပီႈၼွင်ႉ ပေႃးဝၢႆးၼိူဝ်ႉႁႅင်ႈ ၶႃႈယင်းပႆႇဝၢႆးဝႃႈ။ လႆႈၵိၼ်ၼမ်ၸပွႆးၵၼ်ဝႃႈၼႆ။ ၶႃႈဢမ်ႇႁၼ်လုၵ်ႈၵေႃႈ ၶႃႈလႆႈၵိၼ်ၼမ်ၸပွႆးၵၼ်ဝႃႈၼႆ။ မေးမၼ်းသမ်ႉမေႃႁၢင်ႈ မေႃႁေႃႇၶဝ်ႈ ၸွႆႈပိူၼ်ႈ။ ပေႃးႁေႃႇၶဝ်ႈၼႆ ပေႃးလႆႈသၢမ်ႁေႃႇ သႂ်ႇထူင်ဝႆႉႁေႃႇ၊ ပေႃးလႆႈသီႇႁေႃႇ သႂ်ႇထူင်ဝႆႉႁေႃႇၼႆ။ ဢၼ်ၼႆႉၵေႃႈ ဢဝ်မႃးၵိၼ်ႁိူၼ်းၼႃႇၼႃႇ၊ ဢဝ်မႃးၵိၼ်ႁိူၼ်း မၢင်ပွၵ်ႈၼႆႉတႄႉ ၶဝ်ႈၵႂႃႇပွႆးယမ်ႉၵုမ်ႇၵႃႈႁိူၼ်းၶႃႈ ၶဝ်ႈယင်းပေႃးမီးဝႃႈ။ ငၢႆႈငၢႆႈ ၶႃႈၼႆႉၺၢၼ်ႇလီၼႃႇ။ ၸႄႈၽူဝ်ၵေႃႈ ပေႃးဝၼ်းၸႂ်ၶိုၼ်ႈၽၵ်းႁီႉၵေႃႈ ႁဵတ်းတိၼ်ႁိုဝ်ဝႃႈ၊ ပေႃးပဵၼ် ပေႃးၸႂ်ၶိုၼ်ႈၽၵ်းလိူဝ်ၵေႃႈ ႁဵတ်းတိၼ်ၶူမ်းဝႃႈ၊ မၼ်းၸၢင်ႈၶိုၼ်ႈမႆႈဝႃႈ။ ပေႃးၸႂ်ၶိုၼ်ႈၽၵ်းလၢင်း ယႃႇလူဝ်ႇမၼ်းပေႃးလီဝႃႈ တႃလၢႆးၼႃႇဝႃႈ။ ပေႃးၸႂ်ၵႂႃႇႁဵတ်းၵၢၼ်ၼၵ်းၵၼ်ၼႃႇၵႂႃႇ တၢင်ႇၸိူဝ်ႉတၢင်ႇမဵဝ်းတႄႉ ႁဵတ်းလႆႈမဵဝ်း၊ ၽူဝ်မၼ်းၼၼ်ႉ ႁဵတ်းလႆႈမဵဝ်း မေႃသွႆးၼိူဝ်ႉမဵဝ်းလဵဝ်ဝႆႉ။ ႁဵတ်းၼႆဝႃႈၼႃႇ။ ၵူၼ်းၵူႈပွၵ်ႈ တေႃႈလဵဝ်တႄႉ မီးမဵဝ်းၼၼ်ႉ မိူဝ်ႈၵူႈပွၵ်ႈဝႆႉ ယဝ်ႉ ၵမ်းၼႆႉ ပေႃးပိူၼ်ႈလဵင်ႉၶဝ်ၵေႃႈ မေးၵေႃႈ ၵႂႃႇလဵင်ႉၸွမ်းပိူၼ်ႈၵေႃႈဝႃႈ၊ မေးၵေႃႈလဵင်ႉၶဝ်ၸွမ်းပီႈၸွမ်းၼွင်ႉဝႆႉ။ ပေႃးဝႃႈပဵၼ်ၵျႃႇသၢၼ်ႇႁိုဝ်ၼႆ မဵဝ်းဢဝ်ဝၢၼ်ႇလႄႈၼေႃႈ၊ မဵဝ်းဢဝ်ဝၢၼ်ႇ။ ၵမ်းၼႆႉ ပေႃးလႆႈၸွမ်းၵူၼ်းၼႆႉ ၵျႃႇသၢၼ်ႇ 3 ဝၢၼ်ႇၼႆ ဢဝ်မႃးႁိူၼ်းဝၢၼ်ႇဝႃႈ ႁဵတ်းၼႆဝႃႈ။ ပေႃးဢဝ်မႃးႁိူၼ်းဝၢၼ်ႇၼႆ ပေႃးပီႈၼွင်ႉၸဝ်ႈတႃႇၼၼၼ်ႉဝႃႈ တိူင်းၼႆႉၼႆၵေႃႈ ဢဝ်ၵႂႃႇသူင်ႇပိူၼ်ႈဝႃႈ၊ ဢဝ်ပႃးဝၢၼ်ႇႁေဝႃႈ၊ ၼၼ်ႉၵေႃႈ ဢဝ်ၵျႃႇသၢၼ်ႇႁေ ဝၢၼ်ႇၵေႃႈ ဢဝ်ၸွမ်းႁေ။ ပေႃးပိူၼ်ႈထၢမ် ႁူႉဝႃႈၼၼ်ႉ သူဢဝ်ဝၢၼ်ႇႁဝ်းမိူဝ်းမႂ်ႇႁႃႉၼႆ ဢေႃႈ တႄႉတႄႉ မီးၵႃႈႁိူၼ်းႁဝ်းၼႆႉ ပႆႇလႆႈဢဝ်မႃး ၼႆဝႃႈ။ ၶဝ်ဢဝ်မႃးသူင်ႇၸဝ်ႈပိူၼ်ႈၼႆဝႃႈ။ ပေႃးပိူၼ်ႈတူၵ်းၼႆ ဢဝ်မႃးသူင်ႇယူႇ၊ ပေႃးပိူၼ်ႈတူၵ်းၼႆ ယဝ်ႉဝႃႈ ယဝ်ႉ ပေႃးပိူၼ်ႈဝႃႈ တိူင်းႁိၼ်ၼႆႉလႄႈ လူႇၵေႃႈလူႇႁႂ်ႈယဝ်ႉ ဝႃႈၼႆၵေႃႈ ပိူၼ်ႈလူႇဝႃႈၼႆၼႆၵေႃႈ ဢဝ်ဢွၵ်ႇသႂ်ႇၵိၼ်ယဝ်ႉဝႃႈ။ လူႇၵေႃႈပိူၼ်ႈဝႃႈ ၽႂ်ဢဝ်ဝၢၼ်ႇႁဝ်းၵႂႃႇၼႆ ႁၢႆဢဝ်လူးၼႆ ႁၢႆလူး ပိူၼ်ႈဝႃႈၼႆၵေႃႈ ဝႆႉမွၵ်ႈၶူပ်ႇမွၵ်ႈပီၸိူဝ်းၼႆႉလႄႈ ပေႃးၸႂ်ပိူၼ်ႈလီမႃးၵေႃႈ ဢွၵ်ႇၸႂ်ႉၵိၼ်ဝႃႈ။ ၶႃႈၽူဝ်မေးႁဵတ်းၸိူင်ႉၼႆၼႆႉၼေႃႈ ၶိင်းႁူႉၼၼ်ႉႁၼ် ၶႃၼၼ်ႉ။ ၵမ်းၼႆႉ ပေႃးၶႃႁဵတ်းၼႆ ဢၼ်ၼႆႉ ဢပျတ်ႈၼႆႉ မီးဢမ်ႇမီးၼႆ ၵမ်းၵွႆႈမွၵ်ႇၼႃႇ ပႆႇ မၼ်းပႆႇထိုင်ပၢႆလူး ၵွႆႈလၢတ်ႈပၢႆမၼ်း ၼႆႉပဵၼ်ငဝ်ႈမၼ်းၵွႆး။ ၵမ်းၼႆႉ ယဝ်ႉ ၼၢႆးဢမ်ႇႁၼ်ၼႆႉ သမ်ႉမီး သမ်ႉမၢၼ်ႈမႃး ၵမ်းၼႆႉ ၼၢႆးဢမ်ႇႁၼ်ၼႆႉ ၸၵ်းတွင်ႉပႃးတူဝ်လူး မၢၼ်ႈဢဝ်လူး ၽိူဝ်ႇမၢၼ်ႈႁိုင်ၼၼ်ႉ လႆႈ 10 လိူၼ်လူး ၽိူဝ်ႇလႆႈ 10 လိူၼ်မႃး ၵိူတ်ႇပဵၼ်လုၵ်ႈယိင်းဢွၼ်ႇ ၵိူတ်ႇပဵၼ်လုၵ်ႈယိင်းဢွၼ်ႇ လုၵ်ႈယိင်းၶႃၼႆႉ သမ်ႉႁၢင်ႈလီဝႃႈတူၺ်းလူး ၸီႉပိူၼ်ႈ လုၵ်ႈယိင်းၶႃသမ်ႉႁၢင်ႈလီ ယႂ်ႇမႃးလႄႈ ၵမ်းၼႆႉ ဢမ်ႇၸၢင်ႈတၢင်ႇၸိုဝ်ႈၸိုဝ်ႈႁိုဝ်လႄႈ ၵွပ်ႈပိူဝ်ႈဝႃႈ ဢူႈၶဝ်ၵေႃႈပဵၼ်ၶိင်းႁူႉ မႄႈၶဝ်ၵေႃႈပဵၼ်ၼၢႆးဢမ်ႇႁၼ်ၼႆၼႆႉ သမ်ႉမႃးတၢင်ႇပၼ်ၸိုဝ်ႈလုၵ်ႈယိင်းၶဝ်ဝႃႈ ဢီႇတၼ်ၸႂ်ဝႃႈ။ တေတၼ်ၸႂ် တၼ်ၸႂ်ယဝ်ႉဝႃႈၼႆ။ ဢၼ်ႁူႉ ဢၼ်သမ်ႇၶၼ်ႇ ဢၼ်ၼၼ်ႉမႃးတၼ်ၸႂ်ထႅင်ႈဢႃႈ။ ၸိုဝ်ႈၶဝ်ၵေႃႈ မၼ်းၸပ်းပိူၼ်ႈၼႃႇ။ ၶိင်းႁူႉၼၢႆးဢမ်ႇႁၼ် ဢီႈတၼ်ၸႂ်ၼႆဝႃႈ ၶဝ်ယူႇလူၺ်ႈၵၼ်ၼႆ။ ယူႇလူၺ်ႈၵၼ်ၼႆ ၼွင်ႉလူႇလႄႈၼွင်ႉတၢၼ်းၼႆတႄႉ မိူၼ်ၼင်ႇဝႃႈၼၼ်ႉၼႃႇ တိုၼ်းလူႇပွၵ်ႈ ဢမ်ႇတၢၼ်းသေပွၵ်ႈ ဢမ်ႇၽႅဝ်ၵျွင်းသေပွၵ်ႈ ဢမ်ႇၽႅဝ်ၵျွင်းသေမိူဝ်ႈ သဵၼ်ႈပိူၼ်ႈႁိုဝ်ဢဝ် သဵၼ်ႈပိူၼ်ႈႁိုဝ်ၶၢမ်ႇ ၵေႃႈဢမ်ႇႁူႉယဝ်ႉလႄႈ ၵေႃႈမႃးလူႇယိင်းၼင်ႇၶႃႈၼႆႉ။ ယႂ်ႇမႃး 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 လႆႈ 9 ၶူပ်ႇဢႃႈ ၵေႃႈမႃးလႆႈ 9 ပီ။ ပေႃးလႆႈ 9 ပီမႃး ၵမ်းၼႆႉ ဢူၺ်းၵေႃႉမႄႈယိင်းဢွၼ်ႇၼင်ႇၵၼ် ၸူဝ်းၵၼ်မိူဝ်းၵျွင်းဢႃႈ ၵမ်းၼႆႉ ၸူဝ်းၵၼ်မိူဝ်းဝတ်ႉ ၵမ်းၼႆႉ ၼႆႉ ဢူၺ်းၵေႃႉမၼ်းဝႃႈ ဢူၺ်းဢိူၺ်း ၼႆဝႃႈ သူၵေႃႈဢမ်ႇႁၼ်မိူဝ်းၵျွင်းႁႂ်ႈပွၵ်ႈ ပေႃႈၵေႃႈဢမ်ႇႁၼ်မိူဝ်း မႄႈသူၵေႃႈဢမ်ႇႁၼ်မိူဝ်း သူၵေႃႈယႂ်ႇမႃး ပေႃးလႆႈ 9 ပီယဝ်ႉ ႁႂ်ႈမိူဝ်းၵျွင်းၼေႃႈ ဢူၺ်းၼေႃႈ ၼႆ ဢူၺ်းၵေႃႉၸူဝ်းမၼ်း ၵဝ်မိူဝ်းတူၺ်း ထၢမ်တီႈဢီႈပေႃႈ ထၢမ်တီႈမႄႈပေႃႈၵွၼ်ႇ ထၢမ်တီႈပေႃႈႁဝ်းၵွၼ်ႇ ပေႃးပေႃႈႁဝ်းပၼ်မိူဝ်းၵေႃႈတေမိူဝ်း ပေႃးဢမ်ႇပၼ်မိူဝ်းၵေႃႈ ပေႃးဢမ်ႇၸႂ်ႈမိူဝ်း ဢူၺ်းဢိူၺ်း ၼႆဝႃႈ မိူဝ်းထၢမ်တူၺ်းလႄႈၼႆ လုၵ်ႈယိင်းဢွၼ်ႇမၼ်းၼႆႉ 9 ၶူပ်ႇဝႆႉၼႃႇ ႁူယွၼ်း ပွၵ်ႈယွၵ်ႇ လႅၼ်ႈၶိုၼ်ႈႁိူၼ်းမႃးထၢမ်ပေႃႈၶဝ်ၼႆၼႃႇ ပေႃႈ ပေႃႈၼႃႇ ဢီႈသင် လုၵ်ႈယိင်းမိူဝ်းၵျွင်းၼႃႇ ပေႃႈၼေႃႈ။ မိူဝ်ႈလႂ်မိူဝ်းၵိၼ်ၼင်ႇၵႃႈၵျွင်းဢႃႈ၊ မိူဝ်ႈလႂ်မိူဝ်းၵိၼ်သင်ဢႃႈ၊ မိူဝ်းထၢင်ႇတေလႆႈၵႂႃႇၵိၼ်ၼူ ႁဵတ်းၸိူင်ႉႁိုဝ် ၸဝ်ႈတႃႇၼၼၼ်ႉႁႃႉ။ ပိူၼ်ႈဢဝ်မိူဝ်းၵျွင်းၼႆႉ ၵူၼ်းႁူဝ်လိူင်ၶဝ်တၢပ်ႇ ၵူၼ်းႁူဝ်လိူင်ၶဝ်တၢပ်ႇသဵင်ႈ ၵူၼ်းႁူဝ်ၵဵင်ႈၶဝ်တၢပ်ႇမူတ်း။ မိူဝ်းထၢင်ႇၵိုတ်းတီႈသင်ႁိုဝ်၊ ၶႄႇၵူၼ်းလၢင်ႉဝၢၼ်ႇ မႂ်းယၢမ်ႈတဵမ်တၼ်းလႆႈလၢင်ႉဢွၼ်ႇၼႆ မႃးႁူႉ။ ပိူၼ်ႈႁၢပ်ႇမိူဝ်း ႁၢပ်ႇမိူဝ်း ႁၢပ်ႇမိူဝ်းၶိုၼ်းၵိၼ်ထႅင်ႈၼႆႉ ၽႂ်လႆႈပၼ်မိူဝ်းၵိၼ်ၼႃႇ ၵႃႈၵျွင်းဢႃႈ ဢမ်ႇလူဝ်ႇမိူဝ်း။ ႁႃး မႄႈသူၼႆႉ ယူႇလူၺ်ႈၵၼ်မႃး ၵႃႈၼၼ်ႉၼႆႉ ၵျွင်းဝႃႈၼၼ်ႉ ပဵၼ်ႁိုဝ် ယင်းဢမ်ႇႁူႉပွၵ်ႈဢႃႈ။ ပဵၼ်ႁိုဝ် ယင်းဢမ်ႇႁူႉ ႁၼ်ပွၵ်ႈ မိူဝ်ႈဝႃႈ သၢင်ႈ 9 ၶူပ်ႇ ၵိလိၵ်ႈၵိလဵင်ႇၵႅင်ႇၼႆႉ ႁူႉလီ ၵိၼ်ၶႂ်ႈမိူဝ်းၵျွင်းၼႆႉ မိူဝ်းႁႃၵိၼ်သင်ဝႆႉၵျွင်းဢႃႈ။ မိူဝ်ႈၸၢင်ႈမိူဝ်းတူၺ်းမႃး မိူဝ်းၶႂ်ႈယႃႉၶွၼ်ႉ သင်ဝႃႈ မိူဝ်းၵႃႈႁိူၼ်းၵႃႈယေးၵေႃႈ လႆႈၵိၼ်၊ ပေႃးမိူဝ်းၵႃႈၵျွင်းၼႆႉ ၸင်ႇလႆႈၵိၼ်ၼႃႇ။ ပိူၼ်ႈဢဝ်မိူဝ်းပၼ်ၵူၼ်းႁူဝ် ၵူၼ်း ၼိုင်ႈၶူဝ်းလိူၼ်ၶဝ် တၢပ်ႇသဵင်ႈဢႃႈ၊ ပိူၼ်ႈမိူဝ်းပၼ်ၵူၼ်းႁူဝ်ၵဵင်ႈၶဝ် တၢပ်ႇဢူဝ်း ဢမ်ႇၵိုတ်းသင်မႃး။ မိူဝ်းထၢင်ႇသင်ဢႃႈ၊ မိူဝ်းတူၺ်းလႆႈမႃးၶႃႈၼႃႇ ၼႆဝႃႈ။ ၼႆၵေႃႈ ဢမ်ႇလႆႈမိူဝ်းၵျွင်းၼႃႇ ပွၵ်ႈၼိုင်ႈ။ ထၢမ်လႆႈထိုင်မႃး ယူႇထႅင်ႈ ဢသၢၵ်ႈလႆႈ 13၊ ဢသၢၵ်ႈလႆႈ 13 ၼႆႉ ဢူၺ်းၵေႃႉသမ်ႉၸူဝ်းထႅင်ႈ။ ႁဝ်းမိူဝ်းၵျွင်းၵေႃႈ သူၼႆႉ ဢမ်ႇလႆႈမိူဝ်းပွၵ်ႈ။ မိူဝ်းၵေႃႈမိူဝ်းၵႃႈၼႆဝႃႈ။ ၵူၺ်းၵႃႈ မိူဝ်းထၢမ်တူၺ်း မႄႈႁဝ်းဢူႈႁဝ်းၵွၼ်ႇၼႆ ပေႃးဢမ်ႇလႆႈထၢမ်ဢူႈမႄႈၼႆ မိူဝ်းၵျွင်းၵေႃႈ ၵူဝ်ဢမ်ႇပေႃးလီၼႆလႄႈ မႃးထၢမ်ၼႆ။ ဢေႃႈ မႄႈႁဝ်းၶႃႈ ပေႃႈႁဝ်းၶႃႈ ယင်းဢီႈၼၢင်း မိူဝ်ႈလဵဝ်ၼႆႉ လုၵ်ႈယိင်းပဵၵ်ႉၶႂ်ႈမိူဝ်းၵျွင်းဢႃႈ ပေႃႈ ပဵၵ်ႉၶႂ်ႈမိူဝ်းၵျွင်း။ မႄႈဢိူၺ်း မၼ်းတေမိူဝ်းသင်ၵျွင်းၵေႃႈဝႃႈ သူဝႃႈ မၼ်းလူဝ်ႇၵိၼ်သင် မၼ်းလႆႈၵျွင်းဢႃႈ။ ၸႂ်ႈသေ မိူဝ်ႈဢသၢၵ်ႈလႆႈ 9 ၶူပ်ႇၵေႃႈ ယွၼ်းမိူဝ်းၵမ်းဢၼ်ၼႆႉဢႃႈ။ ယွၵ်ႇၵႂႃႇလူၺ်ႈၼႆ ယႂ်ႇမႃး ယႂ်ႇၸလၵ်း ယႂ်ႇၸလိူဝ် ယႂ်ႇငိူဝ်ႈ ယႂ်ႇငဝ်။ ဢေႃႈ မိူဝ်းႁႃၵိၼ်သင်မႃးၵျွင်းဢႃႈ။ ၼႆႉၵေႃႈ ႁတ်းမိူဝ်းၼႃႇ လူဢၼ်ၼေႃႈ ဢသၢၵ်ႈ 13 ၵမ်းၼႆႉ ယႂ်ႇမႃးထႅင်ႈ 2 ပီ ယႂ်ႇမႃးထႅင်ႈ 2 ပီ ၵမ်းၼႆႉ ဢသၢၵ်ႈလႆႈယူႇ 15 ၶႂ်ႈမိူဝ်းၵျွင်းၼႃႇ ဝႃႈၵမ်းၼႆႉ သမ်ႉမႃးယွၼ်းထႅင်ႈ ဢူၺ်းၵေႃႉၸူဝ်းလူး။ ဢိူဝ်ႈ သူၵေႃႈ ပေႃးပဵၼ်သၢဝ်ဢႃႈၼႃႇ။ ဢူၺ်းၵေႃႉဢိူၺ်း ႁွင်ႉၵၼ်မိူဝ်းၵျွင်းလႃႈ ႁွင်ႉၵၼ်မိူဝ်းၵျွင်းလႃႈ။ မၼ်းၵေႃႈထၢမ်တူၺ်းပီႈၼွင်ႉ ဢေႃႈ မိူဝ်းၵျွင်းၼႆႉ မိူဝ်းဢဝ်သင်ၶႃႈ၊ မိူဝ်းဢဝ်သိၼ်ဢဝ်ထမ်းဢိူဝ်ႈဢိူဝ်ႈ၊ မိူဝ်းဢဝ်သိၼ်ဢဝ်ထမ်းဢိူဝ်ႈဢိူဝ်ႈ ၼႆဝႃႈ။ ပေႃးမီးသိၼ်မီးထမ်းၼႆ ၸႃႉမႂ်းၼႆ။ ဢေႃႈ ပေႃးၼၼ်တႄႉ ၵဝ်ၵေႃႈတေမိူဝ်းတႄႉ မိူဝ်းထၢမ်ဢူႈထႅင်ႈၵႃႈ တီႈၵႃႈယွၼ်းတႄႉ ထၢမ်မၼ်းပၼ်မိူဝ်း ၼႆဝႃႈ။ ၵမ်းၼႆႉ မႃးထႅင်ႈဢဝ်လူး မႃးထၢမ်တူၺ်းပေႃႈမႄႈ ပေႃႈ ပေႃႈ ဢီႈသင် လုၵ်ႈယိင်းမိူဝ်းၵျွင်းပေႃႈ။ ဢႃးလူဝ်း သၢမ်ပွၵ်ႈၼႆဝႃႈ ၽူဝ်မႂ်းပဵၼ်ၽႂ်ၵႃႈၵျွင်းဢႃႈ ပေႃးပဵၼ်ၶႂ်ႈမိူဝ်းႁၼ်ၼၼ်ႉၼႃႇ။ ၸူးမႂ်းပဵၼ်ၸဝ်ႈသၢင်ႇဢႃႈ ၸူးမႂ်းပဵၼ်ၸဝ်ႈၸၢင်းဢႃႈ ၸူးမႂ်းပဵၼ်ၸဝ်ႈလႂ်ဢႃႈ။ ပေႃးမႂ်းႁၵ်ႉၵၼ်ၼၼ်ႉၵေႃႈ ဢဝ်မႃးယူႇႁိူၼ်းမႂ်းႁႂ်ႈလူး၊ ဢဝ်မႃးႁႂ်ႈၵေႃႉမႂ်းႁႂ်ႈလူး။ ပေႃးပဵၼ်ၶႂ်ႈမိူဝ်းၵျွင်း မိူဝ်းၼႆႉ မိူဝ်းဢဝ်ဢီႈသင်ဢႃႈဢီႈ။ ပိူၼ်ႈဝႃႈ မိူဝ်းဢဝ်သိၼ်ဢဝ်ထမ်းမႃးပေႃႈဢိူၺ်း ၵႃႈၵျွင်းၼႆႉပေႃႈဝႃႈ။ ႁိူဝ်ႉ သိၼ်ထမ်း သိၼ်ထမ်း မိူဝ်းဢဝ်သိၼ်ဢဝ်ထမ်းသင် မိူဝ်းၵူၼ်းၵိုၼ်းၼေႃႈ ပေႃးၶႂ်ႈသိၼ်ဢဝ်ထမ်း မိူဝ်းလိူၼ်လွင်ႈလႂ်လေႃႈ။ ပေႃးၵူၼ်းၵိုၼ်းၼႆ မုၼ်ၸဝ်ႈၶဝ် တၼ်းၼိုင်ႈထူပ်းပၼ် ဢမ်ႇႁူႉ ၶဝ်တၼ်းၼိုင်ႈထူပ်းပၼ် ထမ်းဝၢင်း ပိူၼ်ႈလူဝ်ႇမိူဝ်း ပိူၼ်ႈလူဝ်ႇၵိၼ် ပိူၼ်ႈလူဝ်ႇၵိၼ်ၵျေႃႇ ပိူၼ်ႈလူဝ်ႇၵိၼ်ၶဝ်ႈဢွၵ်ႇၽၵ်းၸွၵ်း ပိူၼ်ႈလူဝ်ႇဝတ်းၼိူဝ်ႉၸေႃး ပိူၼ်ႈလူဝ်ႇဝတ်းၼိူဝ်ႉသူမ်ႈ ပိူၼ်ႈလူဝ်ႇဝတ်းၼိူဝ်ႉတူမ်ႈ ပိူၼ်ႈလူဝ်ႇဝတ်းၼေႃႇသူမ်ႈလေႃးၼိူဝ်ႉ ၶဝ်ဢမ်ႇတၼ်းသွၵ်ႈထမ်းမႂ်း။ မႂ်းတေမိူဝ်းဢဝ်ထမ်းမႃး ပေႃးပဵၼ်လိူၼ်လွင်ႈ ပေႃးဢမ်ႇမီးၽႂ်လႆႈမိူဝ်းႁၢပ်ႇမႃး ပေႃးဢမ်ႇတႄႉ ထမ်းဝၢင်း ပိူၼ်ႈမိူဝ်းၸိူဝ်းၼၼ်ႉ ပိူၼ်ႈၼမ်ဢဝ်မႃးလႃႈ ထမ်းပေႃႈ ယင်းဝႃႈ ၼၼ်ႉၼႃႇ ပိူၼ်ႈပႅတ်ႉမႂ်းဝႆႉၼႃႇ မူႇ။ ပေႃးၼၼ်ၼႃႇၼႄႇ လုၵ်ႈယိင်းၶႂ်ႈထၢမ်တူၺ်းပေႃႈၶႃႈ ၶဝ်ႁႅၼ်းလူႁိုဝ်ပေႃႈ ၶဝ်ႁႅၼ်းလူႁိုဝ်ႁိူၼ်းႁဝ်းၼႆႉ မႂ်းႁႅၼ်းဢီႈသင်ႁိူၼ်းႁဝ်းဢႃႈ။ ႁဝ်းႁႅၼ်းလူး ႁႅၼ်း။ ႁႃး မႄႈသူၼႆႉ ႁႅၼ်းႁူၺ်ပၵ်း တူဝ်ဝၼ်းမိူဝ်ႈၼႆႉ တၢႆၵေႃႈဢမ်ႇတၢႆ တီႈလီၵျႃႉ။ လုၵ်ႉတႃႇပီႈၼွင်ႉ တၢင်းဢွင်ႇတၢင်းၸၢၼ်း တၢင်းသူပ်းတၢင်းဢွၵ်ႇၵၼ် ပိူၼ်ႈႁႅၼ်းလူး တီႈတိၵ်းလႃႈၵေႃႈ ၶဝ်ထုၵ်ႇၼီႈၵၼ်ၼၼ်ႉ ၶဝ်မိူဝ်းတႅၼ်းၼီႈၶဝ်ဢႃႈ။ ၸိူဝ်းမီးယူႇၵႃႈၵျွင်းၼၼ်ႉ ပဵၼ်ၵူၼ်းပိူၼ်ႈၵိၼ်ၼီႈဝႃႈၼၼ်။ မိူဝ်းထၢင်ႇႁႃႉဢိတ်း ၵမ်ႈၽွင်ႈထုၵ်ႇဢၼ်သုၵ်း ဢဝ်ဢၼ်သုၵ်းမိူဝ်းတႅၼ်းဝႃႈ၊ ၵမ်ႈၽွင်ႈထုၵ်ႇသၢၼ် ဢဝ်သၢၼ်မိူဝ်းတႅၼ်းဝႃႈ၊ ၵမ်ႈၽွင်ႈဢဝ်ထုၵ်ႇပႃးငိုၼ်း ဢဝ်ငိုၼ်းမိူဝ်းတႅၼ်းဝႃႈ။ ပေႃးၶဝ်ၵိၼ်ၼီႈပိူၼ်ႈ တေဢဝ်ၶဝ်သွင်ႇဢၼ်ၼၼ်ႉ ၵုသူဝ်ႇလႆႈမၼ်းဝႃႈၼေႃႈ။ ပေႃးၶဝ်ၵိၼ်ၼီႈပိူၼ်ႈ တေၶဝ်သွင်ႇဢၼ်ၼၼ်ႉ ဢၼ်ၼၼ်ႉ ၵမ်ႈၽွင်ႈၵေႃႈ မိူဝ်းၵိၼ် 2-3 ပီ၊ ၵမ်ႈၽွင်ႈၵေႃႈ ၵိၼ် 9 ၶူပ်ႇ 10 ပီ။ ပေႃးၶဝ်ပေႇ ပေႃးပိူၼ်ႈတႅၼ်းၶဝ်ပေႇၵေႃႈ ၶဝ်သွင်ႇတီႈဢႃႈ ၶဝ်ယူႇႁိုင်ၼၼ်ႉ ၶဝ်ပိူၼ်ႈၵိၼ်ၼီႈပိူၼ်ႈၼႃႇ ပိူၼ်ႈထုၵ်ႇၶဝ်ၸၢတ်ႈၵွၼ်ႇ ၶဝ်ပိူၼ်ႈၵိၼ်ၼၼ်ႉ ဢူဝ်ႈ ဝႃႈ မိူဝ်းထၢင်ႇသင်ႁိုဝ် ယိင်ႈဝႃႈလႆႈၵုသူဝ်ႇမႃးၼႆလႃႇ ပေႃး ပႂ်ႉတူၺ်း ပေႃးၶဝ်မိူဝ်းလူႇ ၵုသူဝ်ႇၼႆႉ သႂ်ႇလႂ်မႃး မိူဝ်းထၢမ်တူၺ်းၶဝ်လူး။ သႂ်ႇၵူၺ်မႃး ႁၼ်ၵူၺ်ပဝ်ႇ၊ သႂ်ႇပဵတ်ႈမႃး ႁၼ်ပဵတ်ႈလၢႆ၊ သႂ်ႇထူင်မႃး ႁၼ်ထူင်ထႅပ်ႈ။ မိူဝ်ႈႁၢပ်ႇ မိူဝ်ႈႁၢမ် မိူဝ်ႈသွင်ၵေႃႉ ပေႃးဢမ်ႇၶႂ်ႈပႄႉ မၢင်ႁၢမ်ၼႆႉ ဢဝ်မႃး မီးၵူၺ်ပဝ်ႇဝႆႉႁိုဝ်၊ ၵုသူဝ်ႇမီးၵႃႈလႂ် ၵမ်ႈႁူႉ မၼ်းမီးၵုသူဝ်ႇသင် ၶဝ်ပႂ်ႉၼီႈဝႆႉၼင်ႇၼၼ်ၼႃႇ။ မႂ်းယဝ်ႉ မီးၵုသူဝ်ႇ ပိူၼ်ႈတေၵႆႉလူႇၵႆႉတၢၼ်းၼႃႇ ပေႃး ၵဝ်ထုၵ်ႇ မၼ်းထုၵ်ႇတိၵ်းတိၵ်းလႄႈ ၵူဢမ်ႇထုၵ်ႇၼႃႇမူႇ ႁႃႈမႄႈသူၼႆႉ ဢမ်ႇထုၵ်ႇဢေႃႈ ပေႃးႁူႉ ဝၼ်းၼႆႉ ၶဝ်တေလႆႈမၼ်းမၢၼ်ႇ ပဵၼ်လႆႈတႄႉလႄႈ ပေႃး ဢႆႈဝႃႈ လႆႈၵိၼ်ယွၼ်ႉဝႆႉႁႃႉ ပိူၼ်ႈႁဵတ်းၼႆလႄႈၵေႃႈ ၵႂႃႇၵိၼ်ၼႂ်းၼၼ်ႉ ပိူၼ်ႈႁဵတ်းၼႆလႄႈ ၵိၼ်ၼႂ်းၼၼ်ႉ မၼ်းလူႉမႂ်း ၼိူဝ်ႉဝူဝ်း မိူဝ်ႈပိူၼ်ႈသတ်ႉထႃႇလိူၼ်ဢွၼ်ၼၼ်ႉ ပႆႇၸမ်ႉပႆႇသဵင်ႈ ဢဵၼ်ၼင်ႇၶိင်ႇၼိုင်ႈၶႅင်ႈမၼ်းတူၺ်း ႁၼ်ႁႃႉ ၶႃႈၼႆႉ ႁဝ်းလႆႈလႆႈ ပေႃးၼၼ်ၼႆ ႁဝ်းၼႆႉ ႁႅၼ်းလူႇႁႅၼ်းတၢၼ်းၼႃႇႁႃႉ ပေႃး ႁႅၼ်းၼႃႇ ႁႅၼ်းၼႃႇ ႁႅၼ်းလူႇၵႃႈႁိူၼ်း ႁႅၼ်းလူႇၵႃႈႁိူၼ်း ဝႃႈမႂ်းထၢင်ႇငၢႆႈငၢႆႈႁိုဝ် မႂ်းဝႃႈဢီႈ ပႃႇၶီႈပိူၼ်ႈၵေႃႈလႆႈၽဵဝ်ႈ ပႃႇယဵဝ်ႈပိူၼ်ႈၵေႃႈလႆႈလၢင်ႉမူႇ ၵမ်ႈၽွင်ႈလႆႈၶႃႈၼႃႇမူႇ ၵႂႃႇယူႇတွင်ႈၶဵဝ်ႈယဵဝ်ႈၵႆႈ ယဵဝ်ႈႁဵဝ်ႈၵိၼ်ၶုၼ်လႆႈ မူႇမဵၼ်သိုင်ႇ သိုင်ႇမူႇ မႂ်းထၢင်ႇလီႁႃႉ မႂ်းဝႃႈ ႁႅၼ်းႁူႉ ႁႅၼ်းႁူႉ ႁႅၼ်းလူႇ ႁႅၼ်းလူႇ ဝႃႈ ၸိုဝ်ႈမၼ်းၵေႃႈလီ လွင်ႈႁဵတ်းလွင်ႈသၢင်ႈမၼ်းလီဢိတ်းမူႇ ၵမ်ႇၽႃႇႁၢႆ ၵမ်ႇဝၢၼ်ႇႁၢႆမႂ်း ပေႃးသေလၢႆပိူၼ်ႈဝႃႈ မၼ်းမီးၵုသူဝ်ႇ ၶႂ်ႈမႃးၼႆၼႃႇ ပိူၼ်ႈၵူႈႁေႃးပွင်ႇ ပိူၼ်ႈဝႃႈ ၼႆဝႃႈၼႆ ႁႅၼ်းႁဝ်းၼႆႉ ႁႅၼ်း လုၵ်ႈပဵၵ်ႉၶႂ်ႈႁႅၼ်းလူႇလႃႇ ပေႃႈဢိူၺ်း လုၵ်ႈပဵၵ်ႉၶွႆပီႈၶွႆၼွင်ႉ တင်းတၢင်းၸၢၼ်း ပေႃးပိူၼ်ႈလူႇပိူၼ်ႈတၢၼ်း သမ်ႉမႃးထိုင်ႁဝ်း ႁဝ်းထုၵ်ႇလႆႈၵိၼ်ၸွမ်းပိူၼ်ႈၼၼ်ႉ တူၵ်းတႃႇႁဝ်းသမ်ႉလႆႈသတ်ႉထႃႇၸႃႇၵ ဢမ်ႇလႆႈလူႇလႆႈတၢၼ်းၸိူဝ်းပိူၼ်ႈ လႆႈပႄႉယၢပ်ႇလႃႇ ပေႃႈဢိူၺ်း ပေႃႈလုၵ်ႈယိင်းပႄႉဢၢႆပိူၼ်ႈၼႃႇ ပေႃႈမိူဝ်ႈလႂ်ၵေႃႈ ၵိၼ်ၶွင်ပိူၼ်ႈတိၵ်းတိၵ်း ဢၼ်ပိူၼ်ႈမႃးၵိၼ်ၶွင်ႁဝ်း ပေႃးဢမ်ႇမီးလႃႇ ပေႃႈဢိူၺ်း ႁၢမ်ႈထုၵ်ႇပိူၼ်ႈၼႆမေႃႈ ႁဝ်းထုၵ်ႇလႆႈၵိၼ်ၵေႃႈလႆႈ ႁၢမ်ႈထုၵ်ႇတႅၼ်းပိူၼ်ႈၼႆမေႃႈၵေႃႈ ပေႃးၼၼ် ႁိူၼ်းႁဝ်းၼႆႉ သဵင်ၵွင်သဵင်မွင်းဢွၵ်ႇဢႃႈႁႃႉ ပေႃႈဢိူၺ်း ပိူၼ်ႈၼႆႉ ႁိူၼ်းသဵင်ၵွင်သဵင်မွင်း ပေႃးဢွၵ်ႇၵူႈႁိူၼ်းၶႃႈ ပေႃးၸွတ်ႇပေႃးၸီး လုၵ်ႈတႃႇႁိူၼ်း ၽူဝ်မေး ပေႃႈမႄႈၶႃႈလႄႈ တင်းလုၵ်ႈယိင်းၼႆႉ ဢမ်ႇပၼ်သဵင်ၵွင်သဵင်မွင်းၶႃႈ ပေႃႈဢိူၺ်း ပေႃးဢေးၶျီးၶျီးမႃး မႃးၵႆႇတီႈမႃးဢေး ၸိူင်ႉၼႆ ပဵၼ်မွင်းၵၢင်ႉၼႆႉ ႁိုင်ဢွၵ်ႇတင်းဝၼ်းၼႃႇ ပေႃးႁဝ်းတၼ်းႁွတ်ႈသီႇသီႇ မၼ်းၵေႃႈၶီႇမႃးဝႆႉလႄႈ ၵဝ်လႆႈႁႆႈၵွင် မႄႈသူၸပ်းသႅင်မႃးႁႆႈမွင်း ဢဝ်မႃးၸႂ်ႉမွင်းၵၢင်ႉ ၶႂ်ႈသဵင်ၵွင်သဵင်မွင်းၼႃႇ ႁိူၼ်းၼႆႉ ဢမ်ႇယၢပ်ႇသင် ယႂ်ႇမႆႈၸႂ် တေဝႃႈ ႁဝ်းပႆႇဝၼ်းၵူႈၶိုၼ်း ႁဝ်းႁႆႈလီလီ ယႂ်ႇတႄႉ ပႆႇၼွၼ်းႁႂ်ႈပေႃး ဢၼ်တေမိူဝ်းလူႇၵႃႈၵျွင်းလူး တေဢဝ်မိူဝ်းၶႃႈလႃႇ ပေႃး သုတ်းတီႈဝႃႈ ထုၵ်ႇလီပုၼ်ႉၼႆႉ ပိူၼ်ႈဝႃႈယဝ်ႉၵေႃႈ ဢမ်ႇယဝ်ႉဢႃႈ၊ ပေႃးဢမ်ႇထုၵ်ႇ ပိူၼ်ႈၽႂ်ဢဝ်မိူဝ်းၼၼ်ႉၼႃႇ၊ ပေႃးထုၵ်ႇ လူင်းပႆဢဝ်ၵႂႃႇပုၼ်ႉၼႆဝႃႈ။ ဢေႃႈ ဢၼ်လုၵ်ႈယိင်းၶႂ်ႈႁဵတ်းပွႆးၼႃႇ ပေႃႈဢိူၺ်း မႂ်းတေလႆႈႁဵတ်းႁူႉ ဢမ်ႇႁဵတ်းႁူႉၵေႃႈမႃး တေလႆႈႁဵတ်းလၢႆပွၵ်ႈၶႃႈလႃႇ ပေႃႈ သွင်ပွၵ်ႈ။ ဢေႃႈ တေလႆႈႁဵတ်းပီလႂ်လိူၼ်လႂ်ဝၼ်းလႂ်လႃႇ ပေႃႈ ႁဵတ်းသွင်ပွၵ်ႈ လုၵ်ႈယိင်းပဵၼ်ၸူမ်းၼႃႇ ပေႃႈ ႁဵတ်းမိူဝ်ႈၵဝ်တၢႆပွၵ်ႈၼိုင်ႈ ႁဵတ်းမိူဝ်ႈမႄႈသူတၢႆပွၵ်ႈၼိုင်ႈ လႃႈလႃႈ ႁဵတ်းပွႆးဢိတ်းၵေႃႈယူႇ ပိူၼ်ႈဝႃႈ မိူဝ်ႈလႂ်ႁႃႉ မႄႈသူတၢႆ မၼ်းၵေႃႈႁဵတ်းလႆႈပွႆးဝႃႈၼႆ မူႇ သမ်ႉသင်ပွႆးမႃႇသႃႇ ပွႆးၵူႈၸၢၼ်းမႃးဝႃႈ ၼႆႉၼႆႉၵေႃႈ မၼ်းတေလႆႈႁဵတ်းၼႆ မူႇဢိူၺ်း။ ဢေႃႈ ပေႃးမၼ်းပဵၼ်ၼႆ တႅမ်ႈၸႂ်မဵဝ်းမၼ်းယဝ်ႉ။ ပေႃႈဢိူၺ်း ၸိုဝ်ႈႁဝ်းၵေႃႈ ၶႃႈထွမ်ႇတူၺ်းၼႆႉ သမ်ႉပေႃးဢမ်ႇၸွမ်းပိူၼ်ႈဢိတ်းယဝ်ႉ။ ပိူၼ်ႈၵေႃႈပဵၼ်ၶိင်း ပေႃႈၵေႃႈသမ်ႉမႃးပဵၼ်ၶိင်း ႁူဝ်မႄႈၵေႃႈသမ်ႉမႃးပဵၼ်ၼၢႆးဢမ်ႇႁၼ်ဝႃႈ။ ၶႃႈသမ်ႉမႃးပဵၼ်ၼၢင်းတၼ်ၸႂ်ဝႃႈ ၼၢင်းတၼ်ၸႂ်ဝႃႈ။ ဢၼ်လႂ်ၵေႃႈ ပေႃးတၼ်တိၵ်းၵူၺ်းၼႆ တိၵ်းတိၵ်းၼႆ မၼ်းပဵၼ်ၶႃႈ ၶူဝ်းၶွင်ဢုၵ်ႉၸႃႇပိၸီး ပေႃႈမႄႈလုၵ်ႈၼႆႉ ပေႃးမီးၸႅၵ်ႇၵၼ်ၶႃႈလႃႈ ၸႅၵ်ႇၵၼ်ၶႃႈလႃႈ ၶႃႈတေလူႇ ပေႃးဢမ်ႇၶႂ်ႈလူႇ မႄႈဢမ်ႇၶႂ်ႈတၢၼ်းဢေႃႈ ၶႃႈတေလူႇ ၶႃႈတေတၢၼ်းၶႃႈ။ ပေႃႈမႄႈဢိူၺ်း ၸႅၵ်ႇၵၼ်ၶႃႈလႃႈ။ ႁဝ်းမီးယၢင်ႇဢီးတၼ်း ၵိုၵ်းႁိူၼ်းၵိုၵ်းယေး ႁဝ်းလီလူႇလီတၢၼ်းၼႃႇ။ ဢၼ်လိူင်ႈဢၼ်လႂ် သမ်ႉမီးဝႆႉၶမ်း 3 ပီလႄႈၵေႃႈမႄႈ မႄႈမႃးထၢမ်မႄႈ ၼၢႆးၼႆႉ ႁဝ်းမီးယၢင်ႇဢႃႈ ၶူဝ်းၵႅၼ်ႇၶူဝ်းယၢင်ႈ ၶူဝ်းႁွင်ႇမီးဢႃႈ ၼၢႆးၼႆႉ။ ၸၢင်ႈမီးဢၢင်ႈ ၸွင်ႇမီးၶမ်းပိတုပိတႃၼၼ်ႉၵေႃႈႁိုဝ်၊ ၶမ်းၵႅၼ်ႇၵေႃႈႁိုဝ်ၼၼ်ႉ ၵႅၼ်ႇ ၶမ်းပိတုပိတႃၼၼ်ႉႁိုဝ်။ မီးၵေႃႈၵႆၼၼ်ႉၼႃႇ သၢမ်တႄႉ။ ၼၼ်ႉၵေႃႈ မၼ်းၶႂ်ႈၸႅၵ်ႇဝႃႈ မၼ်းၶႂ်ႈႁၼ်လူႇသူ။ ပေႃးထၢင်ႇဝႃႈၸႅၵ်ႇၵေႃႈၸႅၵ်ႇ။ ႁဝ်းဝႃႈမၼ်းပဵၼ်သၢဝ်ဝၼ်းၼူၺ်းၼူၺ်းၼႃႇ ႁိုဝ် ၵူၼ်းၸၢႆးတီႈလီတူၺ်းၼႆလႄႈ ႁဝ်းဢဝ်ပႆႁဵတ်းဝၢတ်ႇ မၢတ်ႇႁူမၼ်းဝႆႉ ႁဵတ်းဝႅၼ်မၼ်းဝႆႉ ႁဵတ်းပီႇႁူမၼ်းဝႆႉၼႆ မၼ်းသမ်ႉမႃးၶႂ်ႈလူႇဢဝ်တၢၼ်းမၼ်းႁိုဝ်ၼႆၵေႃႈ ၸႃႉဝႃႈ ဢဝ်သူဝႃႈ ၸႅၵ်ႇႁႂ်ႈႁဝ်းႁႃႉ။ ၸႅၵ်ႇၵေႃႈၸႅၵ်ႇလႄႈ ၵဝ်မိူဝ်းမႃးၸႅၵ်ႇႁႂ်ႈၵေႃႉပေႉပေႉၼၼ်ႉၼႃႇ ၶမ်းပိတုပိတႃႁဝ်းၼၼ်ႉ။ မႄႈၶဝ်ၵေႃႈ မိူဝ်းဢွၵ်ႇမႃးၼႂ်းမွင်ၶဝ်တႄႉ ဢွၵ်ႇမႃး မႄႈၵေႃႈဝႃႈ တႃႇပေႉၵေႃႈ ၵမ်းဢဝ်ဢေႃႈ ဝႃႈမိူဝ်းတၢင်းမူးဝႃႈဢေႃႈ ၼႆဝႃႈ။ ဢူႈၶဝ်ၸင်ႇဝႃႈ မိူဝ်းဢဝ်ၵႂႃႇတင်းသၢမ်ပေႉ။